မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇမိူင်းလီ ၵဵင်းမႆႇ မီးၶၢဝ်းယၢမ်းတူဝ်ႈတၼ်း ပေႃးဝႃႈၶႃႈလၢတ်ႈၼႂ်းတိၵ်ႉတွၵ်ႉၼႆႉ ၵူၼ်းတူၺ်းမီးပဵၼ်ႁဵင် ႁဵင်ပၢႆ မၢင်ဢၼ်ၵေႃႈမီး 2000၊ 3000 ၵေႃႈမီး ၵူၼ်းတူၺ်း။ ၶႃႈၶုၵ်းၸႂ်လႆႈဝႃႈ ၸိူဝ်းဢၼ် ပေႃႈမႄႈပီႈၼွင်ႉ ဢမ်ႇလႆႈတူၺ်းတိၵ်ႉတွၵ်ႉၼႃႇ ၵေႃႈၶႃႈတေမႃးလၢတ်ႈၼႂ်းၾဵတ်ႉပုၵ်ႉ။ ဢၼ်ၼႆႉၶႃႈမႃးလၢတ်ႈၼႂ်းၾဵတ်ႉပုၵ်ႉ။ တွင်းယိၼ်းသဵင်ၶႃႈၼႃႇ။ ၶႃႈတေလၢတ်ႈၼႄလွင်ႈ ၼမ်ႇပၢတ်ႈႁိူၼ်း မၢႆႁိူၼ်း ႁိူၼ်းဢၼ်ႁဝ်းယူႇၼႆႉ ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်း ၵွပ်ႈပိူဝ်ႈဝႃႈ မၼ်းလမ်ႇလွင်ႈ မၼ်းဢယေးယႂ်ႇ ၼင်ႇႁိုဝ်လႄႈ တေလႆႈႁဵတ်းႁႂ်ႈမႅၼ်ႈမဵဝ်းမၼ်း ၼင်ႇႁိုဝ်တေမႅၼ်ႈမဵဝ်းမၼ်းၼႆ ၶႃႈတေမႃးလၢတ်ႈၼႄ လွၵ်းလၢႆး လီယဝ်ႉလီထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ လီယဝ်ႉလီထႅင်ႈ ပဵၼ်သထေးယဝ်ႉ ပဵၼ်သထေးထႅင်ႈ လၵ်းလႅမ်ယဝ်ႉ လၵ်းလႅမ်လႆႈထႅင်ႈ ႁူႉယဝ်ႉ ႁူႉလႆႈထႅင်ႈ လီယဝ်ႉ လီလႆႈထႅင်ႈ ၶႃႈတေမႃးထႅင်ႈပၼ် လွၵ်းလၢႆး ႁိူၼ်းယေး တီႈယူႇတီႈသဝ်း ႁေႃႁဝ်း ႁိူၼ်းႁဝ်း 1 ထိုင် 9 ၶႃႈ။ ၶႃႈတေလၢတ်ႈ 1 ထိုင် 9။ ၼမ်ႇပၢတ်ႈႁိူၼ်းႁဝ်း မၢႆႁိူၼ်းႁဝ်းၼႆႉ ပေႃးႁဝ်းပွင်းၵၼ်မူတ်းမူတ်း လႆႈတူဝ်သုၼ် ၼႃႇ။ ပေႃးႁဝ်းပွင်းၵၼ်မူတ်းမူတ်း လႆႈတူဝ်သုၼ် ဢထိပ်ႉပႄႇမၼ်းပွင်ႇဝႃႈ ပဵၼ်ၵူၼ်း ဢမ်ႇၵျိူၵ်ႈႁဵတ်းၵေႃႉၽႂ် ဢမ်ႇၵျိူၵ်ႈႁဵတ်းၵေႃႉပိူၼ်ႈ ဢမ်ႇၵျိူၵ်ႈပိူၼ်ႈမႃးႁဵတ်းၵေႃႉႁဝ်း ဢမ်ႇၵျိူၵ်ႈၵႂႃႇၼႂ်းၵႄႈၵူၼ်းၼမ် ဢမ်ႇၵျိူၵ်ႈလွင်ႈဢူၼ်ဢၼ်မေႃးမႄး ဢမ်ႇၵျိူၵ်ႈလွင်ႈသုၵ်ႉသၵ်ႉ။ ၼႆႉ ၼမ်ႇပၢတ်ႈႁိူၼ်း ပေႃးဝႃႈမီးတူဝ်သုၼ် ဢထိပ်ႉပႄႇပွင်ႇဝႃႈၸိူင်ႉၼႆၶႃႈ။ လွၵ်းလၢႆး ၵႄႈ ႁႂ်ႈမီးတႆးၵေႃႉလီ ႁႂ်ႈမီး ၵူၼ်းႁူႉၸၵ်းၼမ် ၵူၼ်းႁဵတ်းၵေႃႉၼမ်သမ်ႉ ပေႃးႁိူၼ်းၽႂ် ၼမ်ႇပၢတ်ႈႁိူၼ်းၽႂ်ပွင်းၵၼ် ပွင်းမီးတူဝ်သုၼ်ၼႃႇ လူဝ်ႇလႆႈတႅမ်ႈသႂ်ႇႁင်းၵူၺ်း တီႈၼႃႈႁိူၼ်းႁဝ်းၼႆႉ တႅမ်ႈသႂ်ႇၽႅၼ်ႇယႂ်ႇယႂ်ႇ တႅမ်ႈသႂ်ႇတီႈပႅၼ်ႈယႂ်ႇယႂ်ႇၵေႃႈလႆႈ တႅမ်ႈဝႃႈ ဢုယေႇ ဢယေႇ ဢေႃးၵႃႇသ ၼ သႃႇလိတိ ဝႃႈၸိူင်ႉၼႆ။ ထွမ်ႇလႆႈထႅင်ႈ တႅမ်ႈဝႃႈ ဢုယေႇ ဢယေႇ ဢေႃးၵႃႇသ ၼ သႃႇလိတိ ၼႃႇ တႅမ်ႈဝႆႉ တူဝ်လိၵ်ႈသၢမ်ၵမ်းၼႆႉလႄႈ ဢုယေႇ ဢယေႇ ဢေႃးၵႃႇသ ၼ သႃႇလိတိ တႅမ်ႈဝႆႉတီႈ ပေႃးၽုၺ်ႇၽၵ်းတူႁိူၼ်းၵေႃႈ ႁႂ်ႈႁၼ်ၵမ်းလဵဝ် တႅမ်ႈဝႆႉၼႂ်းႁိူၼ်းႁဝ်း ယဝ်ႉၵေႃႈ တႅမ်ႈၸွမ်းၶၢင်ႈ တႅမ်ႈ 15 24 36 78 တႅမ်ႈဝႆႉၼႃႇ။ ပေႃးတႅမ်ႈဝႆႉၸိူင်ႉၼႆ တေၵႂႃႇၸွႆႈ ႁဵတ်းႁႂ်ႈႁိူၼ်းဢၼ် ပေႃးပွင်းၵၼ်တင်းမူတ်း လႆႈသုၼ်ၼၼ်ႉၼႃႇ မၼ်းတေၵႂႃႇႁဵတ်းႁႂ်ႈႁိူၼ်းၼၼ်ႉ မီးမဵတ်ႉတႃႇ ၶႂ်ႈႁဵတ်းၵေႃႉပိူၼ်ႈ ပိူၼ်ႈၵေႃႈၶႂ်ႈႁဵတ်းၵေႃႉၶဝ် ၶဝ်ႈၵႄႈဢွၵ်ႇၵၢင်ပိူၼ်ႈ ၵႂၢတ်ႇၵႄႈၵူၼ်းတင်းၼမ် မေႃၵႃႈ မေႃႁွင်ႉၵႂၢမ်း မေႃတွႆႇတိင်ႇ တွႆႇတိင်ႇလဵတ်းတိင်ႇ မေႃႁႆႇၵွင်ႁႆႇမွင်း မေႃၵႃႈ မေႃယုမ်ႉ မေႃၶူဝ် မေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈမႃးၵမ်းလဵဝ်ၶႃႈ။ ၼႆႉပဵၼ်လွၵ်းလၢႆးၵႄႈၶႃႈ။ ၵမ်းၼႆႉသမ်ႉ သိုပ်ႇၵႂႃႇထႅင်ႈ သိုပ်ႇၵႂႃႇထႅင်ႈ ၼမ်ႇပၢတ်ႈႁိူၼ်း ပေႃးပွင်းၵၼ်လႆႈတင်းမူတ်း လႆႈတူဝ်ၼိုင်ႈၶႃႈၼေႃႈ။ ပေႃးပွင်းၵၼ်တင်းမူတ်း လႆႈတူဝ်ၼိုင်ႈ။ ဢၼ်ၼႆႉသမ်ႉ တေပဵၼ်ႁိူၼ်းၸဝ်ႈႁိူၼ်းၶုၼ် တေပဵၼ်ႁိူၼ်းၽူႈယႂ်ႇၵူၼ်းလူင် တေပဵၼ်ႁိူၼ်းၽူႈၼမ်း တေပဵၼ်ႁိူၼ်းၽူႈဢွၼ်ႁူဝ်။ ၵူၼ်းၼႂ်းႁိူၼ်းၵေႃႈ မီးတၢင်းမၼ်ႈဢူၵ်းမၼ်ႈၸႂ်ဝႆႉ ႁဵတ်းသင်ၵေႃႈမၼ်ႈၸႂ်။ ၵူၼ်းၵေႃႉလႂ်ၵေႃႈ မၼ်ႈၸႂ်ႁင်းၽႂ်ႁင်းမၼ်း လွင်ႈႁဵတ်းၵၢၼ် ပူၵ်းပွင်ၽဝၸဝ်ႈၵဝ်ႇ မေႃပူၵ်းပွင် မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃလၢတ်ႈမေႃၸႃ မေႃၶိုင်မေႃပွင် လွင်ႈၼႃႈႁိူၼ်း ယူႇႁင်းၽႂ်ႁင်းမၼ်း။ ၵူၺ်းၵႃႈ တူဝ်ၼိုင်ႈၼႆႉ ပဵၼ်တႃဝၼ်းၼႃႇ၊ တူဝ်ၼိုင်ႈၼႆႉ ပဵၼ်တႃဝၼ်း မီးတူဝ်လဵဝ်ၵူၺ်း မၼ်းမီးတႆးၵေႃႉ။ ပေႃးၸိူင်ႉၼၼ် ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ။ ယဝ်ႉ ပေႃးၵူၼ်းဢၼ်ယူႇႁိူၼ်း ၼမ်ႇပၢတ်ႈႁိူၼ်း ပွင်းၵၼ်တင်းမူတ်း ႁႂ်ႈလႆႈတူဝ်ၼိုင်ႈၼႆႉ ပေႃးမီးတူဝ်ၼိုင်ႈၼႆႉ သင်ဝႃႈၵိူတ်ႇလုၵ်ႈဢွၼ်ႇမႃးၼႃႇ မီးလုၵ်ႈမီးလၢၼ်မႃးၵေႃႈ လုၵ်ႈဢွၼ်ႇၵေႃႈ ပဵၼ်ၵူၼ်းလူင်ၶႃႈ၊ လုၵ်ႈဢွၼ်ႇၵေႃႈ ၵႂႃႇပဵၼ်ၽူႈၼမ်း ၵႂႃႇပဵၼ်ၽူႈဢွၼ်ႁူဝ် ၵႂႃႇပဵၼ်ၽူႈဢွၼ်ႁူဝ် ပဵၼ်ၽူႈၼမ်း ပဵၼ်ၽူႈယႂ်ႇၵူၼ်းလူင်ပိူၼ်ႈၶႃႈ။ ပေႃးဝႃႈႁိူၼ်းၼႆႉ ပဵၼ်ႁိူၼ်းတူဝ်ၼိုင်ႈ၊ ၼိုင်ႈၼႆႉ ပွင်ႇဝႃႈပေႃႈ၊ ၼိုင်ႈၼႆႉ ဢထိပ်ႉပႄႇ ပွင်ႇဝႃႈပေႃႈ၊ တူဝ်ၼိုင်ႈၼႆႉ ပွင်ႇဝႃႈပေႃႈ ပွင်ႇဝႃႈတႃဝၼ်း ပွင်ႇဝႃႈၶုၼ်ႁေႃၶမ်းၼႃႇ ပဵၼ်ထီႉၼိုင်ႈ။ လွၵ်းလၢႆးၵႄႈ ႁႂ်ႈၵူၼ်းၼႂ်းႁိူၼ်း ႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႄႈ ဢွမ်ႇလွမ်ႈၽွမ်ႉၵၼ် မေႃႁဵတ်းၵေႃႉၵၼ် မေႃၵျေႃႇ မေႃပျေႃႇ မေႃသိူဝ်း ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ်လႆႈၼၼ်ႉ ၼႂ်းႁိူၼ်းၼႆႉ လူဝ်ႇမီး ၽႅၼ်ႇသီၶဵဝ်ၼႃႇ ၽႅၼ်ႇသီၶဵဝ် ဢမ်ႇၼၼ်ၵေႃႈ မွၵ်ႇပၢၵ်ႇပီ ၼႆႉ မွၵ်ႇပၢၵ်ႇပီ ဢၼ်လုင်းသြႃႇသႂ်ႇဝႆႉၼႆႉ သႂ်ႇဝႆႉၼႂ်းမေႃႈၼမ်ႉ။ ႁိူၼ်းလင်ၼိုင်ႈ မီးမေႃႈၼမ်ႉ သၢမ်မေႃႈၵေႃႈလီ ႁႃႈမေႃႈၵေႃႈလီ ဢဝ်မွၵ်ႇသီၶဵဝ်ဝႆႉၼႂ်းႁိူၼ်း ဢမ်ႇၼၼ်ၵေႃႈ ဢဝ်ၽႅၼ်ႇသီၶဵဝ်ၶဵဝ်ဝႆႉၼႂ်းႁိူၼ်း။ ပေႃးၸိူင်ႉၼႆ တေၸွႆႈႁႂ်ႈၵူၼ်းၼႂ်းႁိူၼ်း ဢၼ်ယူႇႁိူၼ်းၽႂ်လႄႈ ပွင်းၵၼ် ၼမ်ႇပၢတ်ႈႁိူၼ်းတင်းမူတ်း လႆႈတူဝ်ၼိုင်ႈၼၼ်ႉ ၵူၼ်းၼႂ်းႁိူၼ်းၼၼ်ႉ တေမီးတၢင်းၵျေႃႇၸႂ် သိူဝ်းၸႂ် ဢွမ်ႇလွမ်ႈၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မေႃႁၵ်ႉၵၼ် မေႃၸွႆႈၵၼ် မေႃၽွမ်ႉၵၼ် မေႃႁၵ်ႉၵၼ် မေႃၸွႆႈၵၼ် မေႃပူၵ်းပွင် မေႃပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ႁင်းၽႂ်ႁင်းမၼ်းႁႂ်ႈလႆႈ ႁူမ်ႈၵၼ်ပူၵ်းပွင် ၼႃႈႁိူၼ်းၶိုၼ်ႈယႂ်ႇမႂ်ႇသုင် လီၶႃႈ။ ပေႃးပဵၼ်ၽႅၼ်ႇ ဢဝ်ၽႅၼ်ႇသီၶဵဝ်၊ ပေႃးပဵၼ်တူၼ်ႈမႆႉၵေႃႈ ဢၼ်ဝႂ်ၶဵဝ်ၶဵဝ်ၼႆႉ လႆႈၵူႈမဵဝ်းၶႃႈ။ သႂ်ႇဝႆႉၼႂ်းႁိူၼ်း ႁႂ်ႈၶဵဝ် ႁႂ်ႈၶဵဝ်တႃႇသေႇၶႃႈၼႃႇ။ ၵမ်းၼႆႉ ပေႃးဝႃႈ ၼမ်ႇပၢတ်ႈႁိူၼ်းၽႂ် ၼမ်ႇပၢတ်ႈႁိူၼ်းၵေႃႉလႂ် ၸဝ်ႈလႂ်လႄႈ ပွင်းၵၼ်တင်းမူတ်း လႆႈတူဝ်သွင်ၼႃႇ။ တူဝ်သွင်ၼႆႉ ပွင်ႇဝႃႈမႄႈ၊ တူဝ်ၼိုင်ႈၼႆႉ ပွင်ႇဝႃႈပေႃႈ၊ တူဝ်သွင်ၼႆႉ ပွင်ႇဝႃႈမႄႈ၊ တူဝ်သွင်ၼႆႉ ပွင်ႇဝႃႈလိူၼ်၊ တူဝ်သွင်ၼႆႉ ပွင်ႇဝႃႈၵူၼ်းယိင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼိုင်ႈၵူၼ်းၸၢႆး တူဝ်သွင်ၵူၼ်းယိင်း။ ပေႃးၽႂ်ႁိူၼ်းၽႂ် ပွင်းၵၼ်လႆႈတူဝ်သွင်ပၼ်ၼႆ ၵူၼ်းႁိူၼ်းၼႆႉ မီးၸႂ်ဢွၼ်ႇဢႄး မီးၸႂ်ဢူၼ်ႈဢွၼ်ႇ မီးၸႂ်မဵတ်ႉတႃႇၵရုၼႃႇ၊ မေႃမီးမဵတ်ႉတႃႇ မေႃမီးၵရုၼႃႇ လွင်ႈဢီးလူပိူၼ်ႈၼမ် မဵတ်ႉတႃႇပိူၼ်ႈၼမ် ၸွႆႈလိူဝ်ပိူၼ်ႈၼမ်။ ၵွပ်ႈပိူဝ်ႈဝႃႈ ၼမ်ႇပၢတ်ႈႁိူၼ်းၶဝ် မီးတူဝ်သွင် ဢမ်ႇၼၼ်ၵေႃႈ ပွင်းၵၼ်တင်းမူတ်းလႆႈတူဝ်သွင်။ ၸႂ်ၶဝ်ၼႆႉ မိူၼ်ၵူၼ်းယိင်း မိူၼ်ၼင်ႇမႄႈ မိူၼ်ၼင်ႇမႄႈႁဝ်းၼၼ်ႉၼႃႇ။ မႄႈၶွင်ၵူၼ်းႁဝ်းၵူႈၵေႃႉ ႁဝ်းၵေႃႈမီးမႄႈ သူၵေႃႈမီးမႄႈ။ မႄႈဢၼ်ဝႃႈၼၼ်ႉ ပွင်ႇဝႃႈ မီးၸႂ်မဵတ်ႉတႃႇ မီးၸႂ်ၵရုၼႃႇ မီးၸႂ်ဢီးလူ မီးၸႂ်မေႃႁၵ်ႉမေႃပႅင်း မီးၸႂ်မေႃၸွႆႈပိူၼ်ႈ။ ၵူၼ်းၼႂ်းႁိူၼ်း ဢၼ်ယူႇၼမ်ႇပၢတ်ႈႁိူၼ်း မီးတူဝ်သွင်ၼႆႉ ပွင်းၵၼ်လႆႈတူဝ်သွင်ၼႆႉၵေႃႈ တေပဵၼ်ၵူၼ်းၸႂ်ဢူၼ်ႈဢွၼ်ႇ ၸႂ်မဵတ်ႉတႃႇ ၸႂ်ၵရုၼႃႇၼမ် ႁဵတ်းသင်ၵေႃႈ လႆႈဢဝ်တိူင်ႇပၢင်ႇပိူၼ်ႈ ႁဵတ်းသင်ၵေႃႈ ဢဝ်ပိူၼ်ႈၼႄႉၼမ်း ဢဝ်ပိူၼ်ႈၸီႉၼႄသဵၼ်ႈတၢင်း ႁဵတ်းသင်ၵေႃႈ လႆႈပိုင်ႈဢၵူဝ်းပိူၼ်ႈ ယွၼ်းတၢင်းၸွႆႈထႅမ်ပိူၼ်ႈ ၵွပ်ႈဝႃႈ တူဝ်ၸဝ်ႈၵဝ်ႇမၼ်းဢွၼ်ႇဢႄ မၼ်းဢူၼ်ႈဢွၼ်ႇ မၼ်းပေႉတူဝ် ပေႉၵၼ်။ ၵူၺ်းၵႃႈ တၢင်းလၢတ်ႈတႄႉလီ ၼမ်ႉၸႂ်ၵေႃႈလီ ႁၢင်ႈၽၢင်ၵေႃႈလီႁၵ်ႉ ၼႃႇ။ ၵူၼ်းဢၼ်လုၵ်ႈဢွၼ်ႇဢၼ်ၵိူတ်ႇၼႂ်းႁိူၼ်းလင်ၼႆႉၵေႃႈ မိူၼ်ၵၼ် ပေႃးၵိူတ်ႇမႃးၵေႃႈ ပဵၼ်ၵူၼ်းမေႃလၢတ်ႈမေႃၸႃ ပဵၼ်ၵူၼ်းဢူၼ်ႈဢွၼ်ႇ မီးတွင်ႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၼႃႇ လႆႈဝႃႈ လီယူႇ ၵူၺ်းၵႃႈ မၼ်းဢွၼ်ႇဢႄ မၼ်းဢူၼ်ႈဢွၼ်ႇၼႃႇ တူဝ်သွင်ၼႆႉ။ ပေႃးၸိူင်ႉၼၼ် လွၵ်းလၢႆးၵႄႈမၼ်း ႁိူၼ်းၽႂ် ၼမ်ႇပၢတ်ႈႁိူၼ်း ပွင်ၵၼ်တင်းမူတ်း လႆႈတူဝ်သွင် ပေႃးၼႆ ၵႄႈၸွႆႈႁႂ်ႈႁိူၼ်းလင်ၼႆႉလီၶိုၼ်ႈ ႁႂ်ႈမီးၸႂ်ဢွမ်ႇလွမ်ႈၽွမ်ႉၵၼ် ႁႂ်ႈမီးၸႂ်ႁၵ်ႉၵၼ် ႁႂ်ႈမီးၸႂ်ၽွမ်ႉၵၼ် ႁႂ်ႈမီးၸႂ် မေႃယူႇၸွမ်းၵၼ် ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၵတ်းၵတ်းယဵၼ်ယဵၼ် ႁႂ်ႈလႆႈမေႃပူၵ်းပွင်ၼမ်ႉၵတ်ႉ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ ႁႂ်ႈလႆႈမေႃပူၵ်းပွင်ၼမ်ႉၵတ်ႉတူဝ်ၵဝ်ႇၶိုၼ်ႈမႃးလႆႈ ႁႂ်ႈၶႅမ်ႉလိူဝ်ၵဝ်ႇ ႁႂ်ႈလီလိူဝ်ၵဝ်ႇ လီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ။ ႁိူၼ်းၽႂ် ၼမ်ႇပၢတ်ႈႁိူၼ်း မီးတူဝ်သွင်ၼမ်ၼမ် ဢမ်ႇၼၼ်ၵေႃႈ ပွင်ၵၼ်တင်းမူတ်း မီးတူဝ်သွင် ဢဝ်သီၵမ်ႇမၢၵ်ႇၶိူဝ် ၼႃႇ ဢဝ်သီၵမ်ႇမၢၵ်ႇၶိူဝ် ႁဵတ်းပဵၼ်ၽႃႈၵၢင်ဝႆႉ မိူၼ်ၼင်ႇလုင်းသြႃႇသႂ်ႇဝႆႉၼႆႉ။ ဢၼ်ၼႆႉ လုင်းသြႃႇသႂ်ႇဝႆႉၼႆႉ ပဵၼ်သီထွင်းၶႃႈ ပဵၼ်သီထွင်း ပေႃးဝႃႈသီၶမ်းၼႃႇ ၵူၼ်းတႆးဝႃႈသီၶမ်း။ ပေႃးဝႃႈႁိူၼ်းၽႂ်မီးတူဝ်သွင်ၼႆႉ လူဝ်ႇလႆႈသႂ်ႇသီၵမ်ႇ ၼႃႇ သီၵမ်ႇ ၽႅၼ်ႇၵေႃႈၽႅၼ်ႇၵမ်ႇ ၽႃႈၵေႃႈၽႃႈၵမ်ႇ မႃႉၵေႃႈမႃႉၵမ်ႇ ဝူဝ်းၵေႃႈဝူဝ်းၵမ်ႇ။ ဢၼ်ပဵၼ်ၽႅၼ်ႇသီၵမ်ႇၼႆႉၼႃႇ ၵမ်ႇမၢၵ်ႇၶိူဝ်ၼႆႉ ဢဝ်မႃးႁဵတ်းထူင်ပႃးၵေႃႈလႆႈ ဢဝ်မႃးသိူဝ်ႇတႂ်ႈၶဵင်ႇၽြႃးၵေႃႈလႆႈ ဢဝ်ႁဵတ်းဝႆႉၽႃႈတီႈယၢင်ဝႆႉၼႂ်းႁိူၼ်းၵေႃႈလႆႈ။ မၼ်းတေၸွႆႈႁႂ်ႈၵူၼ်းႁိူၼ်း ၼႂ်းႁိူၼ်း ဢၼ်ယူႇၼမ်ႇပၢတ်ႈသွင် ဢၼ်ယူႇတူဝ်သွင်ၼႆႉ မီးၸႂ်ၵႅၼ်ႇၶႅင်ၶိုၼ်ႈမႃး မီးၸႂ်မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် မေႃပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ မီးသတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ သတိပိင်ႇၺႃႇ တေမေႃပူၵ်းပွင် မေႃလၢတ်ႈမေႃၸႃ မေႃၶိုင်မေႃပွင် မေႃႁဵတ်းမေႃသၢင်ႈ ၵႅၼ်ႇၶႅင်ၶိုၼ်ႈမႃးထႅင်ႈ ၼႃႇ။ တၢင်းဢူၼ်ႈဢွၼ်ႇၼၼ်ႉ တေယွမ်းၵႂႃႇ လွင်ႈၵႅၼ်ႇၶႅင်တေမီးမႃး။ ၵမ်းၼႆႉမႃးထိုင်တူဝ်သၢမ်ၶႃႈ။ တူဝ်သၢမ် ပေႃးဝႃႈႁဝ်းၵႂႃႇႁၼ်ၼမ်ႇပၢတ်ႈႁိူၼ်းၽႂ် မီးတူဝ်သၢမ်ၼမ်ၼမ် သၢမ်သၢမ်တူဝ် ၼႃႇ ဢမ်ႇၼၼ်ၵေႃႈ ပဵၼ်တူဝ်သၢမ်လၢႆလၢႆ ဢမ်ႇၼၼ်ၵေႃႈ ပွင်ၵၼ်တင်းမူတ်းႁေလႄႈ မီးတူဝ်သၢမ် ပေႃးၼႆ ႁိူၼ်းဢၼ်မီးတူဝ်သၢမ်ၼႆႉ ပဵၼ်ႁိူၼ်းၵူၼ်းၵႆႉၶႃႈ။ ပဵၼ်ႁိူၼ်းၵူၼ်းၵႆႉ။ ၵူၼ်းဢၼ်ယူႇၼႂ်းႁိူၼ်းၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ ပဵၼ်ၸဝ်ႈလၢႆးၸဝ်ႈမူၺ်းၼႃႇ တီမူၺ်းဝႃႈ သူၵ်ႉမူၺ်းဝႃႈ တီမူၺ်းဝႃႈ ၵႃႈလၢႆးပတ်ႉလၢႆးဝႃႈ ပိတ်ႉပူႇလုင်းဝႃႈ လဵၼ်ႈၶူၼ်ၵႆႇဝႃႈ ဢွၵ်ႇႁႅင်းဝႃႈ ၸိူဝ်းၼႆႉ ပဵၼ်ၵူၼ်းႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင်။ ပဵၼ်မေႃဝိပ်ႇၵေႃႈ မိုဝ်းၶဝ်ၵႅၼ်ႇၶႅင်ၼႃႇ။ ပဵၼ်ၵူၼ်းႁဵတ်းလၢၵ်ႈသမႃးၵေႃႈ ႁွႆးမိုဝ်းၶဝ်ၶႅမ်ႉၼႃႇ။ ပဵၼ်ၵူၼ်းႁႅင်းတူဝ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင်ၶႃႈ။ ၼမ်ႇပၢတ်ႈႁိူၼ်းတူဝ်သၢမ်ၼႆႉ ပဵၼ်ၵူၼ်းၵႆႉ။ ၵူၼ်းဢၼ်ယူႇၼႂ်းႁိူၼ်း ပေႃးၵိူတ်ႇလုၵ်ႈၵိူတ်ႇလၢၼ်မႃးၵေႃႈ ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ ပဵၼ်ၵူၼ်းမီးဢဵၼ်မီးႁႅင်း ၵႅၼ်ႇၶႅင်ႁႅင်းယႂ်ႇ လႅတ်းလႅတ်းသႅဝ်းသႅဝ်း ၵႅၼ်ႇၶႅင် ပဵၼ်ၵူၼ်းၵႅၼ်ႇၶႅင်ၼၼ်ႉၼႃႇ။ ၵႂၢမ်းတႆးဝႃႈ ၵႅၼ်ႇၶႅင်ၼၼ်ႉၼႃႇ။ ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ပဵၼ်ဢၼ်လီယူႇ။ ၵူၺ်းၵႃႈ ႁဝ်းၶႃႈမႃးလၢတ်ႈလွင်ႈၼင်ႇႁိုဝ်တေဢွမ်ႇလွမ်ႈၽွမ်ႉၵၼ် ႁၵ်ႉၵၼ်ၽွမ်ႉၵၼ်။ ထၢႆႇထွတ်ႈသူတ်း ထၢႆႇထွတ်ႈသူတ်းယူႇ။ ဢဝ်တူမ်ႈဝႆႉ ၵိၼ်ၼႃႇ ၵိၼ် ၵမ်ႉဝႆႉၼၼ်ႉၼႃႇ ၵမ်ႉၵႂႃႇတူမ်ႈၵေႃႈလႄႈ ပႆႇ ဢၼ်ပဵၼ်ႁၢၵ်ႈလၢႆလၢႆ လူဝ်ႇသႂ်ႇၼႆႉ။ ၼမ်ႇပၢတ်ႈသၢမ်ၼေႃႈ မၢႆႁိူၼ်းမီးတူဝ်သၢမ်ၼႆႉ ပဵၼ်ၵူၼ်းၵႆႉ။ ၼင်ႇႁိုဝ်ၵူၼ်းၼႂ်းႁိူၼ်းတေဢွမ်ႇလွမ်ႈၽွမ်ႉၵၼ် မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ပူၵ်းပွင်ပိင်ႇၺႃႇတူဝ်ၵဝ်ႇ ပူၵ်းပွင်တၢင်းႁူႉတူဝ်ၵဝ်ႇ လီယဝ်ႉလီထႅင်ႈၼၼ်ႉ ၼင်ႇႁိုဝ်တေၵျႃႉလိူဝ်ၵဝ်ႇ ႁႂ်ႈဢဝ်ၽႅၼ်ႇသီလႅင် ၼႃႇ ဢဝ်ၽႅၼ်ႇသီလႅင် သိူဝ်ႇတီႈၼင်ႈၽြႃးပဵၼ်ၸဝ်ႈ ဢဝ်ၽႅၼ်ႇသီလႅင် ႁဵတ်းဢၼ်ၸႃႇလွမ်ႉ တီႈၽြႃးပဵၼ်ၸဝ်ႈၼင်ႈ။ ဢမ်ႇၼၼ်ၵေႃႈ ၽႅၼ်ႇသီလႅင် မီးဝႆႉၼမ်ၼမ်၊ ထူင်ပႃးသီလႅင်ၼႆႉ သႂ်ႇသိူဝ်ႈသီလႅင်ၼႆႉ ၽႅၼ်ႇလႅင် မီးၼႂ်းႁိူၼ်းၼႆႉ ၸိူင်ႉၼႆ မၼ်းတေၸွႆႈႁႂ်ႈၵူၼ်းၼႂ်းႁိူၼ်းၼၼ်ႉ လီယဝ်ႉလီထႅင်ႈ ၼႃႇ လီယဝ်ႉလီထႅင်ႈ။ လွင်ႈဢွမ်ႇလွမ်ႈၽွမ်ႉၵၼ် လွင်ႈမေႃႁၵ်ႉၵၼ် မေႃၸွႆႈၵၼ် မေႃယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် ၼၼ်ႉလႄႈ တူဝ်သႂ်ႇဝႆႉသီလႅင်ၶႃႈ။ ၽႅၼ်ႇသိူဝ်ႇၶဵင်ႇၽြႃးၵေႃႈ သီလႅင်ၶႃႈ။ ၵမ်းၼႆႉ မႃးထိုင်တူဝ်သီႇၶႃႈ။ တူဝ်သီႇ ပေႃးဝႃႈ ၼမ်ႇပၢတ်ႈႁိူၼ်းၽႂ် မီးတူဝ်သီႇၼမ်ၼမ် ဢမ်ႇၼၼ်ၵေႃႈ ၼမ်ႇပၢတ်ႈႁိူၼ်း ပွင်ၵၼ်တင်းမူတ်း လႆႈတူဝ်သီႇ။ တူဝ်သီႇၼႆႉ ႁိူၼ်းဢၼ် ၼမ်ႇပၢတ်ႈႁိူၼ်း မီးတူဝ်သီႇၼႆႉ ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉ မေႃလၢတ်ႈ မေႃၸႃ မေႃဢုပ်ႇ မေႃၵပ်းသိုပ်ႇပိူၼ်ႈ ၸဵမ်လွင်ႈလဵၵ်ႉလွင်ႈယႂ်ႇ ၸဵမ်လွင်ႈၵႃႉလွင်ႈၶၢႆ ၸဵမ်ၼႃႈၵၢၼ်သုၼ်ႇတူဝ်ၵေႃႈယဝ်ႉ ၼႃႈၵၢၼ်ၼႃႈဝၢၼ်ႈတႃမိူင်းၵေႃႈယဝ်ႉ ၼႃႈဝၢၼ်ႈတႃၼႃးၵေႃႈယဝ်ႉ ၶဝ်ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်းၼႃႇ။ ပေႃးဝႃႈ ၼမ်ႇပၢတ်ႈႁိူၼ်းၽႂ် မီးတူဝ်သီႇၼမ်ၼမ် ဢမ်ႇၼၼ်ၵေႃႈ ပွင်ၵၼ်တင်းမူတ်း လႆႈတူဝ်သီႇ ပေႃးၼႆ ၽၢႆႇလၢတ်ႈ ၽၢႆႇၸႃ ၽၢႆႇဢုပ်ႇ ၽၢႆႇၵပ်းသိုပ်ႇၼႆႉ ပၼ်ဢၵျူဝ်းတႄႉတႄႉ။ ယဝ်ႉၵေႃႈ တၢင်းၵႃႉတၢင်းၶၢႆၵေႃႈ ၶၢႆလိၵ်ႈလၢႆး ႁဵတ်းပပ်ႉလိၵ်ႈၶၢႆ ဢမ်ႇၼၼ်ၵေႃႈ ပဵၼ်ၵူၼ်းဢဝ်ၶၢဝ်ႇ ၶၢႆၶၢဝ်ႇ ၶၢႆငၢဝ်း ၵူၼ်းဢွၵ်ႇၶၢဝ်ႇ ၵူၼ်းလၢတ်ႈၶၢဝ်ႇ ဢမ်ႇၼၼ်ၵေႃႈ ၶၢႆပပ်ႉလိၵ်ႈ ၵူႈမဵဝ်းမဵဝ်း ၸိူင်ႉၼႆ ပၼ်ဢၵျူဝ်းတႄႉတႄႉ။ ၵမ်းၼႆႉ ၼမ်ႇပၢတ်ႈႁိူၼ်း ဢၼ်မီးတူဝ်သီႇၼႆႉ ပွင်ၵၼ်တင်းမူတ်း လႆႈတူဝ်သီႇၼႆႉသမ်ႉ လူဝ်ႇၵူဝ်းၵႂၢႆႇ ၵူဝ်းၵႂၢႆႇ ၽြႃးၽိၵၼဵတ်ႉ လူဝ်ႇၵူဝ်းၵႂၢႆႇဝႆႉ ၽြႃးၽိၵၼဵတ်ႉ ဢၼ်ၼင်ႈၵေႃႈလူဝ်ႇမီး ဢၼ်ၼင်ႈဝႆႉၵေႃႈလူဝ်ႇမီး ဢၼ်ၸုၵ်းဝႆႉၵေႃႈလူဝ်ႇမီးၼႃႇ။ ၵူၺ်းၵႃႈ ၵမ်ႈၼမ်ၼႆႉ ဢဝ်ဢၼ်ၼင်ႈၼၼ်ႉၼႃႇ ပေႃးမီးၵေႃႈ ႁႂ်ႈၼင်ႈဝႆႉ ၽြႃးၽိၵၼဵတ်ႉ ၼိုင်ႈဢူင်း ၵူဝ်းၵႂၢႆႇဝႆႉ တေၸွႆႈႁႂ်ႈ လီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ။ ယဝ်ႉၵေႃႈ ၵၢၼ်ၼႃႈႁိူၼ်းၵူႈမဵဝ်း ၵၢၼ်မၢၵ်ႈမီးၵေႃႈယဝ်ႉ ၵၢၼ်ယူႇလီၵိၼ်ဝၢၼ်ၵေႃႈယဝ်ႉ ၵၢၼ်ၼႂ်းလွင်ႈ သတိပိင်ႇၺႃႇ ၺၢၼ်ႇပိင်ႇၺႃႇၼၼ်ႉၵေႃႈ တေတူဝ်းတွၼ်းမႃးထႅင်ႈ။ ၵမ်းၼႆႉ ၽႅၼ်ႇဢၼ်သိူဝ်ႇတီႈၶဵင်ႇၽြႃးၼႆႉ တေလႆႈပဵၼ် ၽႅၼ်ႇဢၼ်သိူဝ်ႇတီႈၶဵင်ႇၽြႃးၼႆႉၼႃႇ တေလႆႈပဵၼ်ၽႅၼ်ႇသီၶၢဝ်ၼႃႇၶႃႈ။ တေၸွႆႈႁႂ်ႈၵူၼ်းၼႂ်းႁိူၼ်း ဢၼ်ၵူၼ်းဢၼ်ၼမ်ႇပၢတ်ႈႁိူၼ်းတူဝ်သီႇၼႆႉၼႃႇ ၵႃႉၶၢႆလီ လၢပ်ႈလီ ၸူဝ်ႈလီ မဵတ်ႉတႃႇလီ ၵၢၼ်ငၢၼ်းငၢႆႈလီၵူႈမဵဝ်း ၼႂ်းတူဝ်သီႇၶႃႈ။ ၵမ်းၼႆႉ မႃးထိုင်တူဝ်ႁႃႈၶႃႈ။ တူဝ်ႁႃႈၼႆႉသမ်ႉ တူဝ်ႁႃႈၼႆႉ ပေႃးဝႃႈ ၼမ်ႇပၢတ်ႈႁိူၼ်းၽႂ် မီးတူဝ်ႁႃႈၼမ်ၼမ် ဢမ်ႇၼၼ်ၵေႃႈ ပွင်ၵၼ်တင်းမူတ်း လႆႈတူဝ်ႁႃႈ ပေႃးၼႆ ပဵၼ်ႁိူၼ်းၸဝ်ႈယသေႉၼႃႇၶႃႈ။ ပဵၼ်ႁိူၼ်းၸဝ်ႈယသေႉ ပဵၼ်ႁိူၼ်းၶူးပႃးဢႃႇၸၢၼ်ႇ ပဵၼ်ႁိူၼ်းၸဝ်ႈၽူႈမီးတၢင်းႁူႉ ၽူႈမီးပိင်ႇၺႃႇ ၽူႈမီးတၢင်းႁူႉပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်ယူႇၼႂ်းႁိူၼ်း ဢၼ်မီးတူဝ်ႁႃႈၼမ်ၼမ်ၵေႃႈယဝ်ႉ ဢၼ်ပွင်ၵၼ်တင်းမူတ်း လႆႈတူဝ်ႁႃႈၵေႃႈလီ ဢၼ်ၼႆႉၼႆႉ လူဝ်ႇလႆႈၵူဝ်းၵႂၢႆႇၸဝ်ႈယသေႉဝႆႉၶႃႈ။ လူဝ်ႇလႆႈၵူဝ်းၵႂၢႆႇၸဝ်ႈယသေႉဝႆႉ ၼႂ်းႁေႃၼႂ်းႁိူၼ်း တေၸွႆႈႁႂ်ႈ ၼႃႈၵၢၼ်တႃငၢၼ်း လီယဝ်ႉလီထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ။ လုၵ်ႈဢွၼ်ႇဢၼ်ၵိူတ်ႇၼႂ်းႁိူၼ်းလင်ၼႆႉၵေႃႈ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ႁဵၼ်းလိၵ်ႈႁဵၼ်းလၢႆး သွၼ်လိၵ်ႈသွၼ်လၢႆးၵေႃႈ ၶတ်းၸႂ်ၼႃႇ ပဵၼ်ၵူၼ်းဢၼ်ၶတ်းၸႂ် ႁဵၼ်းပိင်ႇၺႃႇတၢင်းႁူႉ သွၼ်လိၵ်ႈသွၼ်လၢႆး ၸဵဝ်းႁူႉၸဵဝ်းမေႃ မေႃယဝ်ႉ မေႃတႄႉမေႃဝႃႈၼႃႇ မေႃထိုင်လွၼ်ႉထိုင်ထမ်းဢႃႉ မေႃထိုင်လွၼ်ႉထိုင်ၵႅၼ်ႇၼႃႇ မေႃတႄႉဝႃႈမေႃၵေႃႈ မၼ်းပဵၼ်ၵူၼ်းမီးပိင်ႇၺႃႇ မႃးၵိူတ်ႇ ယဝ်ႉၵေႃႈ ၵိူတ်ႇယဝ်ႉၵေႃႈ ပဵၼ်ၵူၼ်းမီးပိင်ႇၺႃႇ မီးတၢင်းႁူႉၼမ်လိူဝ်ပိူၼ်ႈ။ ၵူၼ်းၼႂ်းႁိူၼ်းၵေႃႈ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းဢၼ် ပဵၼ်သြႃႇ ပဵၼ်ၶူး ၸိူဝ်းၼႆႉဢႃႉ ႁိူၼ်းလင်ၼႆႉ လူဝ်ႇလႆႈၵူဝ်းၵႂၢႆႇၸဝ်ႈယသေႉၶႃႈ။ ပေႃးၼမ်ႇပၢတ်ႈႁိူၼ်းၽႂ်မီးတူဝ်ႁႃႈ ဢမ်ႇၼၼ်ၵေႃႈ ပွင်ၵၼ်လႆႈတူဝ်ႁႃႈၶႃႈၼႃႇ။ ၵမ်းၼႆႉ ၽႅၼ်ႇဢၼ်သိူဝ်ႇၵေႃႈ ပဵၼ်ၽႅၼ်ႇသီလႅင်ၶႃႈ။ ၵမ်းၼႆႉ သိုပ်ႇၵႂႃႇထႅင်ႈ တူဝ်ႁူၵ်းၶႃႈ။ တူဝ်ႁူၵ်း ၼမ်ႇပၢတ်ႈႁိူၼ်းၽႂ် ပွင်ၵၼ်တင်းမူတ်း လႆႈတူဝ်ႁူၵ်းၼႃႇ။ ၼမ်ႇပၢတ်ႈႁိူၼ်း မၢႆႁိူၼ်း မီးတူဝ်ႁူၵ်းၼမ်ၼမ် ဢမ်ႇၼၼ်ၵေႃႈ ပွင်ၵၼ်တင်းမူတ်း လႆႈတူဝ်ႁူၵ်း။ ဢၼ်ၼႆႉပဵၼ်ႁိူၼ်းၵူၼ်းမီးငိုၼ်းၶႃႈ။ တူဝ်ႁူၵ်းၼႆႉပဵၼ်တူဝ်ငိုၼ်းၶႃႈ။ ပဵၼ်ႁိူၼ်းၵူၼ်းမီးငိုၼ်း မီးငိုၼ်းငၢႆႈ ႁႃငိုၼ်းလႆႈငၢႆႈ ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းလႅတ်း ပဵၼ်ၵူၼ်းၵဵင်ႇတႄႉတႄႉ လွင်ႈႁႃငိုၼ်းႁႃၶမ်းၼႆႉၼႃႇ။ လွင်ႈၵပ်းသိုပ်ႇၵူၼ်း လွင်ႈႁႃငိုၼ်းႁႃၶမ်း ၵူႈပၢႆးပၢႆးၼႆႉ ၶဝ်လႅတ်းၼႃႇၶႃႈ။ ပေႃးဝႃႈၼမ်ႇပၢတ်ႈႁိူၼ်းၽႂ်မီးတူဝ်ႁူၵ်း တၢင်းၵျေႃႇၵေႃႈၵျေႃႇၼႃႇ။ လွင်ႈလဵတ်းတိင်ႇ တွႆႇတိင်ႇ ႁွင်ႉၵႂၢမ်း ၽုၺ်ႇၶေႃႈၵႂၢမ်း ၽုၺ်ႇၵႂၢမ်းပၢၼ်မႂ်ႇပၢၼ်ၵဝ်ႇ ၸိူဝ်းၼႆႉ ၶဝ်ၽုၺ်ႇတႃႇသေႇၶႃႈ။ ႁိူၼ်းၽႂ်မီးတူဝ်ႁူၵ်းၼႆႉ ပွင်ႇဝႃႈပဵၼ်ႁိူၼ်းၵူၼ်းၵျေႃႇ။ သဵင်ၵႂၢမ်းသမ်ႉပေႃးမီးဝႆႉတႃႇသေႇ သဵင်ယုမ်ႉသဵင်ၶူဝ် သဵင်ႁွင်ႉၵႂၢမ်း ပေႃးမီးဝႆႉတႃႇသေႇ။ ယဝ်ႉၵေႃႈပဵၼ်ၵူၼ်းၵိၼ်လီၼႃႇၶႃႈ။ ၵူၼ်းၼမ်ႇပၢတ်ႈႁိူၼ်းတူဝ်ႁူၵ်းၼႆႉ တၢင်းၵိၼ်လီ တၢင်းၵိၼ်ဝၢၼ် ႁဵတ်းၽၵ်းသင်ၵေႃႈ ၶဝ်မေႃႁဵတ်းၼႃႇ။ ႁဵတ်းၽၵ်းသင်ၵေႃႈ ဝၢၼ်ၵူႈမဵဝ်း၊ ႁဵတ်းတၢင်းၵိၼ်ဝၢၼ်ၵေႃႈမေႃၼႃႇ၊ တၢင်းၵိၼ်တၢင်းယမ်ႉၵေႃႈ မေႃႁဵတ်းၵိၼ်ဢၼ်လီဢၼ်ဝၢၼ်။ ယဝ်ႉၵေႃႈ ပိင်ႇၺႃႇၶဝ်ၵေႃႈ လွင်ႈပၢႆးမွၼ်းၶႃႈ ပၼ်ဢၵျူဝ်းတႄႉတႄႉၼႃႇ။ လွင်ႈပၢႆးမွၼ်းၵူႈမဵဝ်း ဢၼုပိင်ႇၺႃႇ တွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်း သေတႃႉလေႃး ၼႆႉ လွင်ႈပိင်ႇၺႃႇၵေႃႈၶႅမ်ႉ၊ လွင်ႈၵၢၼ်ငိုၼ်းၵေႃႈလီထီႉၼိုင်ႈၶႃႈ၊ ၵၢၼ်ငိုၼ်းလီတႄႉတႄႉၶႃႈ။ ပေႃးၽႂ်မီးၼမ်ႇပၢတ်ႈႁိူၼ်းတူဝ်ႁူၵ်းၼမ်ၼမ် ဢမ်ႇၼၼ်ၵေႃႈ ပွင်းၵၼ်တင်းမူတ်းလႆႈတူဝ်ႁူၵ်းၼႆႉ ငိုၼ်းလီ မီးငိုၼ်းလီ မီးငိုၼ်းၼမ် မီးငိုၼ်းငၢႆႈ ႁႃငိုၼ်းလႅတ်းၶႃႈ။ ၵမ်းၼႆႉ လူဝ်ႇလႆႈၵူဝ်းၵႂၢႆႇၸဝ်ႈၼၢင်းသုရသတီႇၶႃႈ။ ၼမ်ႇပၢတ်ႈႁိူၼ်းၽႂ်မီးတူဝ်ႁူၵ်းၼႆႉ လူဝ်ႇလႆႈၵူဝ်းၵႂၢႆႇသုရသတီႇ 12 ၼၢင်းၶႃႈၼေႃႈ။ ၼၢင်းသုရသတီႇ လူဝ်ႇၵူဝ်းၵႂၢႆႇဢၼ်ၼၼ်ႉၶႃႈ။ ၵူဝ်းၵႂၢႆႇၼၢင်းသုရသတီႇ ယဝ်ႉၵေႃႈ ၽႅၼ်ႇဢၼ်သိူဝ်ႇ တီႈၽိူၼ်ၽြႃး တီႈၼင်ႈၽြႃးၼႆႉ ႁႂ်ႈလႆႈပဵၼ်ၽႅၼ်ႇသီၶွင်ႇၼႃႇ၊ သီၶွင်ႇ သီၶွင်ႇမွၵ်ႇၵွၼ်ၼၼ်ႉၶႃႈၼႆႉ၊ သီၶွင်ႇၶႃႈၼႃႇ၊ သီၶွင်ႇမွၵ်ႇၵွၼ်။ ဢၼ်ၼႆႉ ဢဝ်ဝႆႉၼႂ်းႁိူၼ်းၼႆႉ လၢပ်ႈလီၼႃႇ။ ၽႅၼ်ႇသီၶွင်ႇ ၽႃႈသီၶွင်ႇ မွၵ်ႇသီၶွင်ႇ ဢဝ်ဝႆႉၼႂ်းႁိူၼ်း။ ပေႃးႁိူၼ်းၽႂ်မီးတူဝ်ႁူၵ်းၼမ်ၼမ် ဢမ်ႇၼၼ်ၵေႃႈ ႁိူၼ်းၽႂ်ၼမ်ႇပၢတ်ႈမၼ်းပွင်းၵၼ်တင်းမူတ်း လႆႈတူဝ်ႁူၵ်း ၵိုတ်းတူဝ်ႁူၵ်း ပေႃးၼႆ ဢဝ်သီၶွင်ႇဝႆႉၼႂ်းႁိူၼ်းၼမ်ၼမ် မွၵ်ႇသီၶွင်ႇ မိူၼ်ၸိူင်ႉမွၵ်ႇၵွၼ်ၼၼ်ႉၼႃႇ၊ ၽႅၼ်ႇသီၶွင်ႇ ၽႃႈသီၶွင်ႇ ဢၼ်လႂ်ပဵၼ်သီၶွင်ႇၼႆႉ ဢဝ်မႃးဝႆႉၼႂ်းႁိူၼ်းၼႃႇ တေႁဵတ်းႁႂ်ႈလၢပ်ႈလီ လီသေဢွၼ်တွၼ်းသေၵဝ်ႇၼႃႇ။ ၵူၼ်းၼႂ်းႁိူၼ်းၵေႃႈ ဢွမ်ႇလွမ်ႈၽွမ်ႉၵၼ် ႁၵ်ႉၵၼ်ပႅင်းၵၼ် မေႃပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင် မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃလၢတ်ႈမေႃၸႃ တၢင်းမေႃပိင်ႇၺႃႇၼႆႉ တူဝ်တွၼ်းတႄႉတႄႉၶႃႈ။ ၵမ်းၼႆႉ သိုပ်ႇၵႂႃႇထႅင်ႈတူဝ်ၸဵတ်းၶႃႈ။ ၼမ်ႇပၢတ်ႈႁိူၼ်း မၢႆႁိူၼ်းၽႂ် ပွင်းၵၼ်တင်းမူတ်းလႆႈတူဝ်ၸဵတ်းၵေႃႈယဝ်ႉ။ ဢမ်ႇၼၼ်ၵေႃႈ ႁဝ်းႁၼ်တူဝ်ၸဵတ်းၼမ်ၼမ် မီးတူဝ် 7 7 7 ၼၼ်ႉၵေႃႈ 71 တူဝ် 73 တူဝ် ႁဝ်းၵေႃႈႁၼ်ဝႃႈ 72 တူဝ် သၢမ်တူဝ် ဢမ်ႇၼၼ်ၵေႃႈ ပွင်းၵၼ်တင်းမူတ်းလႆႈတူဝ်ၸဵတ်း ပေႃးၼႆ ႁိူၼ်းၼႆႉ ပဵၼ်ႁိူၼ်းမီးၽြႃးၵဝ်ႇ မီးၶူဝ်းသွင်ႇၵဝ်ႇ မီးသႅင်ၵဝ်ႇ မီးၶူဝ်းၵဝ်ႇၶူဝ်းမွၼ်ၼမ်ၶႃႈ တင်ႈတႄႇမၢၵ်ႇလုၵ်ႈၶၼ်ၵူႈပွၵ်ႈ ဢမ်ႇၼၼ်ၵေႃႈ ၵၢင်းသႅင်ၵဝ်ႇ ၽြႃးၵဝ်ႇ လႅဝ်းၵဝ်ႇ ၶူဝ်းၵဝ်ႇၶူဝ်းမွၼ် ၵူၼ်းမိူဝ်ႈၵွၼ်ႇၼႆႉ မီးဝႆႉၼႂ်းႁိူၼ်းလင်ၼႆႉၶႃႈ။ ႁိူၼ်းဢၼ် ၼမ်ႇပၢတ်ႈႁိူၼ်း မၢႆႁိူၼ်းမီးတူဝ်ၸဵတ်းၼႆႉ ပဵၼ်ႁိူၼ်းတီႈၵူၼ်းဢၼ်ယိူၼ်ႉၵၼ်ႈၼႃႇ၊ ၵူၼ်းဢၼ်ယူႇၼႂ်းႁိူၼ်းၼႆႉ ယိူၼ်ႉၵၼ်ႈလႆႈၼႃႇ။ ၵၢၼ်ယၢပ်ႇၵေႃႈၶဝ်ယိူၼ်ႉ ၵၢၼ်လီၵေႃႈၶဝ်ႁဵတ်း ၵၢၼ်ငၢႆႈၵေႃႈၶဝ်ႁဵတ်း ၵၢၼ်ယၢပ်ႇၵေႃႈၶဝ်ႁဵတ်းၼႃႇ ၶဝ်ယိူၼ်ႉလႆႈၼႃႇ။ ၶဝ်မီးလွင်ႈယိူၼ်ႉၵၼ်ႈ လီလိူဝ်ပိူၼ်ႈ တင်းမူတ်းတင်းသဵင်ႈဢႃႉ။ ၶဝ်မီးလွင်ႈယိူၼ်ႉၵၼ်ႈ လွင်ႈယၢပ်ႇလွင်ႈတုၵ်ႉ ၵူႈမဵဝ်းၼႆႉ ၶဝ်ယိူၼ်ႉၵၼ်ႈလႆႈလီပိူၼ်ႈ လီလိူဝ်ပိူၼ်ႈ။ ၵွပ်ႈၼၼ်လႄႈ ပေႃးမၢႆႁိူၼ်းၽႂ်မီးတူဝ်ၸဵတ်း ဢမ်ႇၼၼ်ၵေႃႈ ပွင်းၵၼ်တင်းမူတ်း ၵိုတ်းတူဝ်ၸဵတ်း ပေႃးၼႆ လူဝ်ႇလႆႈဢဝ် ၽႅၼ်ႇသီၽႃႉ ႁဵတ်းတီႈၼင်ႈၽြႃးပဵၼ်ၸဝ်ႈ ႁဵတ်းဢၼ်သိူဝ်ႇ တီႈၵျွင်းၽြႃးပဵၼ်ၸဝ်ႈ။ ပေႃးဢမ်ႇၼၼ်ၵေႃႈ သိုဝ်ႉၽႅၼ်ႇသီၽႃႉ မႃးဝႆႉၼႂ်းႁိူၼ်းၼမ်ၼမ် ဢဝ်မႃးယၢင်ႇဝႆႉပဵၼ်ၶၼ်းၸီးၼႃႇ ပဵၼ်ၽႃႈပတႅင်းပွၵ်ႈ ၸိူဝ်းၼႆႉ ဢဝ်မႃးယၢင်ႇဝႆႉ ပဵၼ်ၽႃႈသီၽႃႉၼႃႇ သီၽႃႉ။ ယဝ်ႉၵေႃႈ လူဝ်ႇလႆႈၵူဝ်းၵႂၢႆႇ ၼၵႃးၼိုင်ႈၸဝ်ႈ ၽြႃးရႃးႁူၼိုင်ႈၸဝ်ႈၼႃႇ၊ ၼၵႃးၼိုင်ႈၸဝ်ႈ ၽြႃးရႃးႁူၼိုင်ႈၸဝ်ႈ လူဝ်ႇလႆႈမီးဝႆႉၼႂ်းႁိူၼ်း။ ၵွပ်ႈပိူဝ်ႈဝႃႈ ၼမ်ႇပၢတ်ႈႁိူၼ်းၶဝ် မၢႆႁိူၼ်းၶဝ်မီးတူဝ်ၸဵတ်း။ ၼၵႃးၼႆႉ ၽြႃးၼၵႃးမုင်းၵေႃႈလႆႈ ဢၼ်ပဵၼ်တူဝ်ၼၵႃးလၢႆလၢႆၵေႃႈလႆႈ ဢမ်ႇၼၼ်ၵေႃႈ ၸဝ်ႈဢုပၵုတ်ႈ ဢၼ်ၼင်ႈၼိူဝ်ၼၵႃးၸိူဝ်းၼၼ်ႉၵေႃႈလႆႈၼႃႇ။ ႁႂ်ႈမီးၼၵႃးလႄႈ လႃးႁူ ၸဝ်ႈၼၵႃးၸဝ်ႈၼိုင်ႈ ၸဝ်ႈလႃးႁူၸဝ်ႈၼိုင်ႈ ႁႂ်ႈမီးဝႆႉၼႂ်းႁိူၼ်း တႄႇၵူဝ်းၵႂႆႇ ႁႂ်ႈၸွႆႈသူၸဝ်ႈ ၵူၼ်းဢၼ်ယူႇၼႂ်းႁိူၼ်း မၢႆႁိူၼ်းတူဝ်ၸဵတ်းၼႆႉၼႃႇ ႁိူၼ်းၽႂ်ပွင်ၵၼ်တင်းမူတ်းလႆႈတူဝ်ၸဵတ်း ဢမ်ႇၼၼ်ၵေႃႈ တူဝ်ၸဵတ်းၼမ် ဢမ်ႇၼၼ်ၵေႃႈ ၼမ်ႇပၢတ်ႈႁိူၼ်း မၢႆႁိူၼ်းပွင်ၵၼ်လႆႈမီးတူဝ်ၸဵတ်းၼႆႉ လူဝ်ႇလႆႈၵူဝ်းၵႂႆႇ ၼၵႃးၼိုင်ႈၸဝ်ႈ ၼၵႃးမုင်း ၽြႃးၼၵႃးမုင်းၵေႃႈလႆႈ ဢမ်ႇၼၼ်ၵေႃႈ ၼၵႃးတူဝ်ၼၵႃးတႄႉတႄႉၼႆႉၵေႃႈလႆႈ ယဝ်ႉၸဝ်ႈလႃးႁူၼိုင်ႈၸဝ်ႈၶႃႈၼႃႇ တေၸွႆႈႁႂ်ႈသူၸဝ်ႈ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း ငိုၼ်းၼမ်ၶမ်းၼမ်ၶႃႈ တေမေႃပူၵ်းပွင်ၼမ်ႉၵတ်ႉ ၶိုၼ်ႈယႂ်ႇမႂ်ႇသုင် လီယဝ်ႉလီထႅင်ႈၼၼ်ႉၶႃႈ လီၵူႈမဵဝ်းၶႃႈၼေႃႈ။ ၵမ်းၼႆႉ သိုပ်ႇၵႂႃႇထႅင်ႈ မၢႆႁိူၼ်း တူဝ်ပႅတ်ႇၼမ်ၼမ်ၼႃႇ ႁဝ်းၶၼ်တူဝ်ပႅတ်ႇ ပႅတ်ႇသၢမ်တူဝ်ၼႆႉ ဢမ်ႇၼၼ်ၵေႃႈ မီးတူဝ်ပႅတ်ႇသွင်တူဝ်ၼႆႉ ပႅတ်ႇၼိုင်ႈတူဝ်ၼႆႉ ဢမ်ႇၼၼ်ၵေႃႈ ႁဝ်းပွင်ၵၼ်တင်းမူတ်း လႆႈတူဝ်ပႅတ်ႇၼႆႉၼႃႇ။ ပေႃးႁိူၼ်းၸိူင်ႉၼႆၵေႃႈ ႁိူၼ်းၼႆႉပဵၼ်ႁိူၼ်းထၢတ်ႈၶမ်းၶႃႈၼေႃႈ။ ႁိူၼ်းၼႆႉပဵၼ်ႁိူၼ်းထၢတ်ႈၶမ်း။ ႁိူၼ်းဢၼ်မီးတူဝ်ပႅတ်ႇၼႆႉပဵၼ်ထၢတ်ႈၶမ်း။ တူဝ်ပႅတ်ႇၼႆႉပဵၼ်ငိုၼ်းၶႃႈ။ တူဝ်ပႅတ်ႇၼႆႉပဵၼ်ငိုၼ်း ငိုၼ်းဢမေႇရိၵၢၼ်ႇ ငိုၼ်းတေႃႇလႃႇ ငိုၼ်းယွၼ်ႇ ငိုၼ်းထႆး ငိုၼ်းမၢၼ်ႈ ငိုၼ်းတႆး ငိုၼ်းထႆး ငိုၼ်းၶႄႇ ငိုၼ်းလၢဝ်း ၵူႈမိူင်းမိူင်းၼႆႉပဵၼ်တူဝ်ပႅတ်ႇၶႃႈ။ တူဝ်ပႅတ်ႇၼႆႉ ဢမ်ႇဝႃႈငိုၼ်းၵဝ်ႇ ဢမ်ႇဝႃႈငိုၼ်းၸေႈ မႅၼ်ႈမူတ်းၶႃႈ။ တူဝ်ပႅတ်ႇၼႆႉပဵၼ်ငိုၼ်း ငိုၼ်းယႂ်ႇငိုၼ်းၼမ်ၼႃႇ။ တူဝ်ပႅတ်ႇၼႆႉပဵၼ်သထေးၶႃႈ။ ၵူၼ်းဢၼ်ယူႇၼႂ်းမၢႆႁိူၼ်း တူဝ်ပႅတ်ႇၼႆႉၵေႃႈ ပဵၼ်ၵူၼ်းမီးငိုၼ်း ပဵၼ်သထေးၶႃႈၼႃႇ။ ပဵၼ်ၵူၼ်းမီးငိုၼ်း ပဵၼ်သထေး။ ၵူၼ်းဢၼ်ယူႇၼႂ်းမၢႆႁိူၼ်းတူဝ်ပႅတ်ႇၼႆႉ ဢမ်ႇၵူဝ်ၽႂ်ၶႃႈ။ မီးတၢင်းႁတ်းႁၢၼ် မီးတၢင်းလႅတ်းသႅဝ်း မီးၵၢၼ်ဝၢင်းၽႅၼ် လွပ်ႈၶွပ်ႇ ၵူႈၸိူဝ်ႉၸိူဝ်ႉ ၵူႈပိူင်ပိူင်။ ၼမ်ႉၸႂ်ၵူဝ်ဝႃႈၼၼ်တႄႉ ဢမ်ႇမီး။ လုၵ်ႈလၢင်းဢၼ်ၵိူတ်ႇမႃးၼႂ်းႁိူၼ်း ၼမ်ႇပၢတ်ႈႁိူၼ်းတူဝ်ပႅတ်ႇၼႆႉၵေႃႈ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်းၶႃႈ။ လႅတ်းသႅဝ်းၼႃႇ ဝႆၽိပ်ႉလီၼႃႇ ၼႃႇ ၵျႃႉလႅတ်းၼႃႇ မိူၼ်ဢၢႆႈၸွၵ်ႇၸၢင်ႈပႅတ်ႉဢႃႉ တၢင်းလၵ်းတၢင်းလႅတ်း ပႅတ်ႉထိုင်ၶုၼ်ႁေႃၶမ်းပေႃးလႆႈ။ ၵူၼ်းဢၼ်ၼမ်ႇပၢတ်ႈႁိူၼ်းမီးတူဝ်ပႅတ်ႇၼႆႉၵေႃႈ လၵ်းလႅမ်ထူၼ်ႈ ပိူၼ်ႈႁွင်ႉဝႃႈ လွၵ်းလိင်ႉ လိင်ႉလွၵ်းလဵၼ်ႈလၢႆး ၵူႈပၢႆးပၢႆး ပၢၵ်ႇလွၵ်း ႁဵင်လွၵ်း မိုၼ်ႇလွၵ်း သႅၼ်လွၵ်း ၶဝ်ၵေႃႈလဵၼ်ႈလႆႈၶႃႈ။ ၵူၼ်းဢၼ်ယူႇၼႂ်းႁိူၼ်းၼမ်ႇပၢတ်ႈတူဝ်ပႅတ်ႇၼႆႉ ပဵၼ်ၵူၼ်းလႅတ်းၼႃႇ ဢွၵ်းဢေႃလႅတ်းၼႃႇ ပိင်ႇၺႃႇလႅတ်းၼႃႇ ဝႆၽိပ်ႉၶဝ်လီၼႃႇ။ ယဝ်ႉၵေႃႈ ႁႃငိုၼ်းၵေႃႈ ႁႃၵမ်းယႂ်ႇၵမ်းလူင် ဢမ်ႇၸႂ်ႈႁႃၵမ်းမူးၵမ်းပေႉၵူၺ်း ႁႃမႃးၵမ်းၼမ်ၼမ်ၵမ်းလဵဝ်။ လုၵ်ႈဢွၼ်ႇဢၼ်ၵိူတ်ႇမႃးၼႂ်းႁိူၼ်းလင်ၼႆႉၵေႃႈ ပဵၼ်ၵူၼ်းလၵ်းၵူၼ်းလႅတ်းၶႃႈ။ ၼမ်ႇပၢတ်ႈပႅတ်ႇၼႆႉ ပဵၼ်ထၢတ်ႈၶမ်းၶႃႈၼႃႇ။ ၵမ်းၼႆႉ ႁိူၼ်းဢၼ်ယူႇ ၼႂ်းႁိူၼ်းဢၼ်ၽႂ်လႆႈယူႇႁိူၼ်းၼမ်ႇပၢတ်ႈပႅတ်ႇၼမ်ၼမ် ဢမ်ႇၼၼ်ၵေႃႈ ပွင်ၵၼ်တင်းမူတ်း မီးတူဝ်ပႅတ်ႇၼႆႉ လူဝ်ႇလႆႈၵူဝ်းၵႂႆႇ ၸဝ်ႈလႃးႁူ ၼိုင်ႈၸဝ်ႈ လႄႈ ၼၵႃးၼိုင်ႈၸဝ်ႈၶႃႈ။ ၶဝ်ယူႇၵိုၵ်းၵၼ် ယူႇၸွမ်းၵၼ် ၶဝ်ပဵၼ်တႆးၵေႃႉလီၵၼ်ၶႃႈ။ ၼၵႃးတင်းလႃးႁူၼႆႉ ၸဝ်ႈလႃးႁူၼိုင်ႈသူႇ ၼၵႃးၼိုင်ႈၸဝ်ႈ တေလႆႈဝႆႉၸွမ်းၵၼ်။ ၼၵႃးၼႆႉ ပဵၼ်ၽြႃးၼၵႃးမုင်းၵေႃႈလႆႈ ပဵၼ်ၸဝ်ႈဢုပၵုတ်ႈ ဢၼ်ၼင်ႈၼိူဝ်ၼၵႃးၵေႃႈလႆႈ ဢမ်ႇၼၼ်ၵေႃႈ ပဵၼ်တူဝ်ၼၵႃး ဢၼ်ပိူၼ်ႈႁဵတ်းမႃးပဵၼ်တွင်းၼၼ်ႉၵေႃႈလႆႈၼႃႇ။ လႃးႁူၵေႃႈပဵၼ်တွင်း ၸဝ်ႈလႃးႁူၵေႃႈပဵၼ်တွင်းၶႃႈ ၼၵႃးၵေႃႈပဵၼ်တွင်းၶႃႈၼေႃႈ။ ၵူဝ်းၵႂႆႇဝႆႉၶႃႈၼႃႇ တေၸွႆႈႁႂ်ႈသူၸဝ်ႈ ၵၢၼ်မၢၵ်ႈမီး ၵၢၼ်ငိုၼ်း လီတႄႉတႄႉၼႃႇ။ ၵူၼ်းၼႂ်းႁိူၼ်းၵေႃႈ လႅတ်းလႅတ်းသႅဝ်းသႅဝ်း ႁတ်းႁတ်းႁၢၼ်ႁၢၼ်တႄႉတႄႉ။ တူဝ်ပႅတ်ႇၼႆႉ ပဵၼ်တူဝ်ငိုၼ်းၼမ် ငိုၼ်းၵူႈမဵဝ်းမဵဝ်း ငိုၼ်းၵဝ်ႇ ငိုၼ်းမႂ်ႇ ငိုၼ်းၸေႈ ငိုၼ်းတၢင်းၵႃး ငိုၼ်းၶႄႇ ငိုၼ်းတႆး ငိုၼ်းထႆး ငိုၼ်းမၢၼ်ႈ ငိုၼ်းလၢဝ်း ငိုၼ်းတေႃႇလႃႇ မႅၼ်ႈမူတ်းၶႃႈ။ တူဝ်ပႅတ်ႇၼႆႉ ပဵၼ်တူဝ်ငိုၼ်းၶႃႈ။ တူဝ်ပႅတ်ႇၼႆႉ ပဵၼ်ထၢတ်ႈထွင်း။ ၵမ်းၼႆႉ ပေႃးသူၸဝ်ႈၶႂ်ႈၵူဝ်းၵႂႆႇ ႁႂ်ႈၸွႆႈၼႂ်းႁိူၼ်းလင်လီၶိုၼ်ႈၼႆၼႆႉ ၽြႃးၵေႃႈ လူဝ်ႇပဵၼ်ၽြႃးဢၼ်မီးသီၶမ်းၼႆႉ မိူၼ်လုင်းသြႃႇၼႆႉ တႃးသီၶမ်းမူတ်းလႄႈၼႆႉ။ ပေႃးသိုဝ်ႉၽြႃးမႃးၼႆႉ လူဝ်ႇတႃးသီၶမ်း ႁႂ်ႈလိူင်ၸိူင်ႉငိုၼ်းဝႆႉ။ ႁဝ်းၵေႃႈ သိုဝ်ႉၸေႈၶမ်းမႃးတိတ်းၼႂ်းႁိူၼ်း သိုဝ်ႉၸွင်ႈၶမ်းမႃးဝႆႉတီႈၶဵင်ႇၽြႃး ဢမ်ႇၼၼ်ၵေႃႈ ထၢတ်ႈပုင်ႇၸဝ်ႈၵဝ်ႇၼႆႉ ထၢတ်ႈပုင်ႇႁဝ်းၼႆႉ ထၢတ်ႈပုင်ႇႁဝ်းၼႆႉ ႁဝ်းလၢင်ႉယႂ်ႇယႂ်ႇ ထၢတ်ႈပုင်ႇႁဝ်းၼႆႉ ၵွပ်ႇႁႂ်ႈပဵၼ်ၶမ်းၼႃႇ ၵွပ်ႇထၢတ်ႈပုင်ႇၼႆႉ ႁႂ်ႈပဵၼ်ၶမ်း မၢၼ်ႇပွင်ႇထၢတ်ႈပုင်ႇၼႆႉ ႁႂ်ႈပဵၼ်ၶမ်း။ ဢၼ် ဢမ်ႇၸႂ်ႈဝႃႈၶမ်းတႄႉၼႃႇ ဢဝ်ႁဵတ်းပဵၼ်ၵွပ်ႇၶမ်းႁႂ်ႈဝႆႉ။ ၼႂ်းႁိူၼ်းၼႆႉ ႁႂ်ႈမီးၸေႈၶမ်းၼမ်ၼမ် ႁႂ်ႈမီးသီၶမ်းၼမ်ၼမ်ႁႃႉ။ ပေႃးမၢႆႁိူၼ်းၽႂ်မီးတူဝ်ၸဵတ်းတူဝ်ပႅတ်ႇၼႆႉ လူဝ်ႇပဵၼ်ၶမ်းၼမ်ၼမ်ၶႃႈ ဝႆႉၶမ်းၼမ်ၼမ် ပဵၼ်ၸေႈၶမ်း ပဵၼ်ၸွင်ႈၶမ်း ပဵၼ်ၽႅၼ်ႇၶမ်း ပဵၼ်ၽြႃးၶမ်း ပဵၼ်ၸဝ်ႈလႃးႁူၶမ်း ၼၵႃးၶမ်း ဢၼ်လႂ်တီႈပဵၼ်သီၶမ်းၼႆႉ ဢဝ်မႃးဝႆႉၼမ်ၼမ်ၼႃႇ။ သိုဝ်ႉမႃးဝႆႉၼမ်ၼမ် တေၸွႆႈႁႂ်ႈၵူၼ်းယူႇၼႂ်းမၢႆႁိူၼ်းလဵၵ်ႉ တူဝ်ၼပ်ႉ တူဝ် 7 တူဝ် 8 ၼႆႉ လီတႄႉတႄႉ။ ၵမ်းၼႆႉ 8 ယဝ်ႉၶႃႈ ၵႂႃႇတူဝ် 9 ၶႃႈၼေႃႈ။ တူဝ် 9 ၼႆႉသမ်ႉ တူဝ် 9 ၼႆႉသမ်ႉ ပွင်ႇဝႃႈ ဢႃႇယုယိုၼ်းယၢဝ်းၼႆၶႃႈ။ ပေႃးဝႃႈႁဝ်းႁၼ်ၼမ်ႇပၢတ်ႈႁိူၼ်းၽႂ်မီးတူဝ် 9 9 9 9 9 93 တူဝ်ၵေႃႈယဝ်ႉ 92 တူဝ်ၵေႃႈယဝ်ႉ 91 တူဝ်ၵေႃႈယဝ်ႉ ဢမ်ႇၼၼ်ၵေႃႈ ပွင်ႇၵၼ်တင်းမူတ်း မီးတူဝ် 9 ပေႃးၼႆ ႁိူၼ်းၼႆႉပဵၼ်ႁိူၼ်းဢႃႇယုယိုၼ်းယၢဝ်းၶႃႈ။ ပေႃးၽႂ်ၵႂႃႇယူႇၼႆႉ ပဵၼ်ၵူၼ်းဢႃႇယုယၢဝ်း ဢႃႇယုယိုၼ်းယၢဝ်း ဢႃႇယုဝတ်ႉထၼ ဢႃႇယုဝုၼ်ႇၼမ်ႇ သုၶမ်ႇပလမ်ႇ ယူႇတီႈတူဝ် 9 ဢႃႉ။ ပေႃးဝႃႈဢႃႇယုၼႆႉ ၶျၢမ်းသႃႇၼႃႇ ၼႆဝႃႈ ဢႃႇယုယိုၼ်းယၢဝ်းၼႃႇ။ တူဝ် 7 ၼႆႉ ပဵၼ်ၵူၼ်းသိုၵ်းၶႃႈဝႃႈ၊ တူဝ် 7 ၼႆႉ ပဵၼ်ၵူၼ်းသိုၵ်း၊ တူဝ် 8 ၼႆႉ ပဵၼ်ၽူႈမီးၸၼ်ႉၼႃႇ၊ တူဝ် 8 ၼႆႉ ပဵၼ်ၽူႈမီးၸၼ်ႉ၊ တူဝ် 9 ၼႆႉ ပဵၼ်ၶုၼ်ႁေႃၶမ်းၼႃႇ၊ တူဝ် 9 ၼႆႉ ပဵၼ်ၶုၼ်ႁေႃၶမ်း။ ပေႃးၸိူင်ႉၼၼ် ပေႃးမီးတူဝ် 9 ၼႆႉ ပဵၼ်ၶုၼ်ႁေႃၶမ်းပိူၼ်ႈ။ ၽႂ်လႂ် ၼမ်ႇပၢတ်ႈႁိူၼ်း မၢႆႁိူၼ်း မီးတူဝ် 9 ဢမ်ႇၼၼ်ၵေႃႈ ပွင်ႇၵၼ်တင်းမူတ်း ၵိုတ်းတူဝ် 9 ပေႃးၼႆ လူဝ်ႇလႆႈၵူဝ်းၵႂၢႆႇ ၸဝ်ႈၽြႃး ပုတ်ႉထၸိၼရၢတ်ႈ ၼိုင်ႈသူႇ၊ လူဝ်ႇလႆႈၵူဝ်းၵႂၢႆႇ ၸဝ်ႈယသေႉၼႃႇ၊ ၸဝ်ႈယသေႉတႄႉ လၢႆသူႇၵေႃႈလႆႈၼႃႇ၊ ဢဝ်မႃးၵူဝ်းၵႂၢႆႇဝႆႉ။ ပေႃးဝႃႈ ဢထိပ်ႉပႄႇမၼ်းဝႃႈ ၽြႃးၵေႃႈ တူဝ် 9 ဢႃႉ၊ ၸဝ်ႈယသေႉၵေႃႈ တူဝ် 9 ၶႃႈၼႃႇ၊ ၽြႃးပဵၼ်ၸဝ်ႈၼႆႉၵေႃႈ တူဝ် 9၊ ပိူၼ်ႈဝႃႈ ၵုင်ႇတေႃႇၵဝ်ႈပႃးၼႃႇ။ ၵမ်းၼႆႉ ၸဝ်ႈယသေႉၼႆႉ ပဵၼ်တူဝ် 9 ၶႃႈ။ ယသေႉၼႆႉ ၶဝ်ၸဝ်ႈပဵၼ်ၽီ လၢဝ်ဝၼ်းၽတ်းၼႃႇ၊ လၢဝ်ဝၼ်းၽတ်းၼႆႉ မၼ်းမီး 19 ၶႃႈ။ ၸဝ်ႈယသေႉၼႆႉ ပဵၼ်တူဝ် 9 ၶႃႈၼႃႇ၊ ၸဝ်ႈယသေႉၼႆႉ ပဵၼ်တူဝ် 9။ ပေႃးၸိူင်ႉၼၼ် ၼမ်ႇပၢတ်ႈႁိူၼ်းၽႂ် မၢႆႁိူၼ်းၽႂ် မီးတူဝ် 9 ဢမ်ႇၼၼ်ၵေႃႈ ပွင်ႇၵၼ်ႁႂ်ႈလႆႈ မီးၵိုတ်းဝႆႉတူဝ် 9 ၼႆႉ လူဝ်ႇလႆႈၵူဝ်းၵႂၢႆႇ ၸဝ်ႈၽြႃးပုတ်ႉထၸိၼရၢတ်ႈ ၼိုင်ႈၸဝ်ႈ ၼိုင်ႈဢူင်း၊ ယဝ်ႉၵေႃႈ ၸဝ်ႈယသေႉၼႃႇ၊ ၸဝ်ႈပူႇယသေႉ ၸဝ်ႈပေႃႈပူႇယသေႉတႄႉ လၢႆသူႇလၢႆဢူင်းၵေႃႈလႆႈ၊ ၵမ်းႁဝ်းပဵၼ်လႆႈၼၼ်ႉၵႃႈၼေႃႈ။ ၵူဝ်းၵႂၢႆႇဝႆႉ တေလႆႈလီ။ တူဝ် 8 ၵေႃႈ ပဵၼ်ထၢတ်ႈၶမ်း၊ တူဝ် 9 ၵေႃႈ ပဵၼ်ထၢတ်ႈၶမ်းၼႃႇ။ ထၢတ်ႈၶမ်းၼႆႉ ပဵၼ်သီၶၢဝ်ၶႃႈ။ ပေႃးၸိူင်ႉၼၼ် ၵူၼ်းဢၼ်ယူႇၼႂ်းႁိူၼ်းတူဝ် 9 ၼႆႉ သင်ဝႃႈ ၵိူတ်ႇလုၵ်ႈၵိူတ်ႇလၢင်းမႃးၵေႃႈ ပဵၼ်ၵူၼ်းလီၶႃႈ၊ ပဵၼ်ၵူၼ်းမီးပုၼ် မီးၵုသူဝ်ႇမႃးၵိူတ်ႇၶႃႈ။ ယဝ်ႉသေဢမ်ႇၵႃး ၼင်ႇႁိုဝ်ၼႂ်းႁိူၼ်း ဢၼ်ၵူၼ်းတေလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ဢွမ်ႇလွမ်ႈၽွမ်ႉၵၼ် ႁၵ်ႉၵၼ် မေႃပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵႂႃႇၼၼ်ႉ ၼႂ်းႁိူၼ်း ႁႂ်ႈလႆႈမီးၽႅၼ်ႇသီၶၢဝ် သိူဝ်ႇတႂ်ႈတီႈၼင်ႈၽြႃးပဵၼ်ၸဝ်ႈ။ ဢၼ်တီႈမုင်းၼိူဝ်ႁူဝ်ၽြႃးပဵၼ်ၸဝ်ႈၵေႃႈ ပဵၼ်ၽႅၼ်ႇသီၶၢဝ်၊ ဢၼ်ပဵၼ်ၽႃႈၸႃႇၸိူဝ်းၼႆႉ ၽႅၼ်ႇသီၶၢဝ်။ ႁႂ်ႈမီးသီၶၢဝ်ၼမ်ၼမ်ၼႃႇ၊ ႁႂ်ႈမီးသီၶၢဝ်ၼမ်ၼမ်။ ပေႃးပဵၼ်သီၶၢဝ်ၼႆႉ ဢဝ်ဝႆႉၼႂ်းႁိူၼ်းလႆႈၵူႈမဵဝ်းၶႃႈ။ ပဵၼ်သိူဝ်ၽိူၵ်ႇၼႄႇ၊ ပဵၼ်ၸၢင်ႉၽိူၵ်ႇငႃးလႅင်ၼႄႇ၊ ပဵၼ်သီၶၢဝ်ၼႃႇ၊ ပဵၼ်သီၶၢဝ်ယဝ်ႉၵေႃႈ ပဵၼ်ၶူဝ်းသွင်ႇလီၼႃႇ။ ဢၼ်လႂ်ၶၢဝ်ၶၢဝ် ဢဝ်မႃးဝႆႉၼႂ်းႁိူၼ်း၊ ၽႅၼ်ႇၶၢဝ်ၵေႃႈလႆႈၼႃႇ။ ပေႃးပဵၼ်မွၵ်ႇၵေႃႈ မွၵ်ႇၶၢဝ်ၶၢဝ်ၼၼ်ႉၼႃႇ။ ပေႃးၽႂ်ယူႇၼႂ်းႁိူၼ်း ၼမ်ႇပၢတ်ႈႁိူၼ်းမီးတူဝ် 9 ၼႃႇ၊ ပေႃးမီးတူဝ် 9 ၼမ်ႇပၢတ်ႈႁိူၼ်းမီးတူဝ် 9 ဢမ်ႇၼၼ်ၵေႃႈ ပွင်ႇၵၼ်တင်းမူတ်း ၵိုတ်းဝႆႉတူဝ် 9 ပေႃးၼႆ လူဝ်ႇလႆႈမီးၽႅၼ်ႇၶၢဝ်ၼမ်ၼမ်၊ ဢမ်ႇၼၼ်ၵေႃႈ မွၵ်ႇသီၶၢဝ် ဝႆႈၽြႃးၼႃႇ။ မီးၽြႃးပုတ်ႉထၸိၼရၢတ်ႈ ၼိုင်ႈသူႇ၊ ယဝ်ႉၵေႃႈ ၸဝ်ႈယသေႉၶဝ် ၵူဝ်းၵႂၢႆႇဝႆႉၼႆၶႃႈ။ တေလႆႈၸွႆႈႁႂ်ႈသူၸဝ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်၊ လွင်ႈဢွမ်ႇလွမ်ႈၽွမ်ႉၵၼ် ၶိုၼ်ႈယႂ်ႇမႂ်ႇသုင်ၶႃႈ။ ၼႂ်းလွင်ႈမၢႆႁိူၼ်း 1 ထိုင် 9 လႄႈ မၢႆႁိူၼ်း ဢၼ်တီႈပွင်ႇၵၼ်တင်းမူတ်း ပဵၼ် 0 ၼႃႇ၊ ၼႆႉၵေႃႈပႃးဝႆႉ 0 လႄႈၵေႃႈ 1 ထိုင် 9 ၶႃႈ။ မိူဝ်ႈၼႆႉလၢတ်ႈ တၢင်ႇၼႄ လၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵေႃႉလႂ်လႄႈ ယူႇႁိူၼ်း ၼမ်ႇပၢတ်ႈႁိူၼ်းၽႂ်ႁိူၼ်းမၼ်းၵေႃႈ တူၺ်းဢဝ်ႁင်းၵူၺ်း လႄႈၵေႃႈ ၵႄႈႁင်းၵူၺ်း၊ တေလႆႈလီသေဢွၼ် တွၼ်းသေၵဝ်ႇ၊ လီယဝ်ႉလီထႅင်ႈ၊ ၶႅမ်ႉယဝ်ႉၶႅမ်ႉထႅင်ႈ၊ မၢၵ်ႈမီးယဝ်ႉမၢၵ်ႈမီးထႅင်ႈ၊ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ၊ ႁူႉယဝ်ႉႁူႉထႅင်ႈ၊ လၵ်ႉယဝ်ႉလၵ်ႉလႆႈထႅင်ႈ ၼၼ်ႉၶႃႈ။ ၸင်ႇဝႃႈ သြႃႇ ဢဝ်ၼႂ်းၵျၢမ်းလေႃးၵ မႃးလၢတ်ႈၼႄသူၸဝ်ႈ ၵူႈဝၼ်းၵူႈဝၼ်း၊ ႁႂ်ႈသူၸဝ်ႈလႆႈပဵၼ်သထေး ပဵၼ်ၵူၼ်းမီး ယဝ်ႉၵေႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်းၶႃႈ။ သႃႇထု သႃႇထု သႃႇထုၶႃႈ။ ၼႆႉဢဝ်မႃးၼႂ်းၵျၢမ်းလေႃးၵ လွင်ႈႁိူၼ်းယေးၵေႃႈ ၶႃႈလၢတ်ႈၵႂႃႇယဝ်ႉၼႃႇ၊ လွင်ႈႁိူၼ်းယေးၵေႃႈလၢတ်ႈယဝ်ႉ၊ လွင်ႈမၢႆႁိူၼ်း ၼမ်ႇပၢတ်ႈႁိူၼ်းၵေႃႈလၢတ်ႈယဝ်ႉ၊ လွင်ႈၼွၼ်းၵေႃႈလၢတ်ႈယဝ်ႉၼေႃႈ။ မိူၼ်ၸိူင်ႉၼင်ႇႁိူၼ်းႁႆႈ ႁိူၼ်းႁဝ်းၶႃႈၼႆႉ ပဵၼ်ႁိူၼ်းၵေႃႈယဝ်ႉ ပဵၼ်ႁိူၼ်းၵေႃႈယဝ်ႉ ပဵၼ်သႅင်ႇၵေႃႈယဝ်ႉ ပဵၼ်လၢၼ်ႉၵေႃႈယဝ်ႉ ပေႃးႁဝ်းၽုၺ်ႇၽၵ်းတူၶဝ်ႈမိူဝ်းၵႂႃႇၼႆႉ ၽၢႆႇၶႂႃမိုဝ်းၼႆႉ ပိူၼ်ႈႁွင်ႉဝႃႈၵူၼ်းၸၢႆး၊ ၽၢႆႇသၢႆႉၼႆႉပဵၼ်ၽူႈယိင်း။ ၽၵ်းတူႁိူၼ်းၼႆႉ လူဝ်ႇလႆႈၽုၺ်ႇၶဝ်ႈ။ ပေႃးၽုၺ်ႇၶဝ်ႈၵႂႃႇၼႆႉ ႁႂ်ႈႁၼ်ၶဵင်ႇၽြႃးၵမ်းလဵဝ်။ ပေႃးႁၼ်ၶဵင်ႇၽြႃးၵမ်းလဵဝ်ၼႆႉ ႁိူၼ်းလႂ်ၵေႃႈယဝ်ႉ မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈၶိုၼ်ႈ မီးငိုၼ်းမီးၶမ်း ဢမ်ႇတုၵ်ႉၶ။ ယဝ်ႉၵေႃႈ ႁၵ်ႉၵၼ်ၽွမ်ႉၵၼ်ၼေႃႈ၊ ယူႇၸွမ်းၵၼ် ၵျေႃႇၵျေႃႇ မူၼ်ႈမူၼ်ႈသိူဝ်းသိူဝ်း ၵတ်းၵတ်းယဵၼ်ယဵၼ်ၶႃႈ။ ႁႂ်ႈသူၸဝ်ႈႁဵတ်းမႅၼ်ႈမဵဝ်းၵေႃႈ ႁဵတ်းႁိူၼ်းၼႆႉ ၶႂ်ႈႁဵတ်းလၢႆၸၼ်ႉၵေႃႈယဝ်ႉ၊ ႁိူၼ်းၼႆႉ ၶႂ်ႈႁဵတ်းလၢႆၸၼ်ႉႁဵတ်းဢႃႈ။ ႁႂ်ႈၽြႃးၼႆႉဝႆႉထီႉၼိုင်ႈ၊ ပေႃႈမႄႈၵေႃႈၼွၼ်းထီႉၼိုင်ႈၶႃႈ။ ပေႃႈမႄႈၵေႃႈၼွၼ်းၸၼ်ႉၼိုင်ႈၼႆၵမ်းလဵဝ်။ ပေႃႈမႄႈၵေႃႈၼွၼ်းၸၼ်ႉထီႉၼိုင်ႈ၊ ၽြႃးၵေႃႈဝႆႉၸၼ်ႉထီႉၼိုင်ႈၼႆ။ ပေႃးၽုၺ်ႇၽၵ်းတူၶဝ်ႈၵႂႃႇၼႆ ႁႂ်ႈႁၼ်ၽြႃးၵမ်းလဵဝ်။ ပေႃးၸိူင်ႉၼၼ်ၼႆ မႅၼ်ႈမဵဝ်းမၼ်းၶႃႈ။ ၽၵ်းတူလူင်ၼႆႉ ၽုၺ်ႇၶဝ်ႈၼႃႇ၊ ၽၵ်းတူလူင်ၼႆႉ ၽုၺ်ႇၶဝ်ႈ။ ပေႃးၽုၺ်ႇၶဝ်ႈၵႂႃႇၼႆ ႁႂ်ႈႁၼ်ၼႃႈၽြႃးပဵၼ်ၸဝ်ႈၵမ်းလဵဝ်။ ပေႃးဝႃႈ ႁိူၼ်းလင်ၼိုင်ႈၼႆႉ လီၵေႃႈယဝ်ႉ ႁၢႆႉၵေႃႈယဝ်ႉ ပိူၼ်ႈၶဝ်ႈမႃးတၢင်းၽၵ်းတူလူင်ဢႃႈ။ ၵူၼ်းလီၵေႃႈ ၶဝ်ႈတၢင်းၽၵ်းတူလူင်ဢႃႈ၊ ၵူၼ်းႁၢႆႉၵေႃႈ ၶဝ်ႈတၢင်းၽၵ်းတူလူင်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၽၵ်းတူလူင်ၼႆႉ လမ်ႇလွင်ႈလိူဝ်ပိူၼ်ႈ။ တေလႆႈဢဝ်ၽြႃးပဵၼ်ၸဝ်ႈၼႆႉ ဝႆႉတေႃႇၼႃႈၽၵ်းတူဝႆႉၵမ်းလဵဝ်ႁႂ်ႈၼႆ၊ ႁႂ်ႈသိုဝ်ႈၽၵ်းတူဝႆႉၵမ်းလဵဝ်ဢႃႈ၊ ႁႂ်ႈသိုဝ်ႈၽၵ်းတူဝႆႉ မိူၼ်ၸိူင်ႉလုင်းသြႃႇႁဵတ်းၼႆႉ။ ပေႃးၽုၺ်ႇၽၵ်းတူၶဝ်ႈမႃးၵေႃႈ ၺႃးသႂ်ႇၵမ်းလဵဝ်။ ၼႆႉဢႃႈ မႅၼ်ႈမဵဝ်းမၼ်း ႁႃၵိၼ်ငၢႆႈၶႃႈ၊ မီးငိုၼ်းငၢႆႈ လႆႈငိုၼ်းငၢႆႈ၊ ငိုၼ်းမႃးၵူႈဝၼ်းၶႃႈ၊ ငိုၼ်းလႆႈၵူႈဝၼ်းၶႃႈ။ ၵမ်းၼႆႉ တီႈတိၼ်ၽၵ်းတူၼႆႉၵေႃႈ တေလႆႈမီးၶွပ်ႇၼႃႇ၊ တီႈတိၼ်ၼႆႉ တိၼ်ၽၵ်းတူ တေလႆႈမီးၶွပ်ႇ။ မိူၼ်ၸိူင်ႉႁဝ်းတူၺ်းထမ်ႇမၸၢတ်ႈၼႃႇ၊ ၼမ်ႉၼႆႉ မၼ်းလုၵ်ႉတီႈသုင်ႁေ လႆလူင်းတီႈတႅမ်ႇၼႃႇ။ ၼမ်ႉၵေး ၼမ်ႉႁူၺ်ႈ ၼမ်ႉႁွင်ႈ ၼမ်ႉပွၼ် ၼမ်ႉတဵင်း ၼမ်ႉတူႈ ၼမ်ႉမၢဝ်း ၼမ်ႉပၢင် ဝႃႈၼမ်ႉၶူင်း မၼ်းလုၵ်ႉတီႈသုင် လႆလူင်းတီႈတႅမ်ႇ တေလႆႈၶႃႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈႁဵတ်းႁိူၼ်းၼႆႉ ပေႃးသူၸဝ်ႈႁဵတ်းႁိူၼ်းၼႆႉ ၽၵ်းတူၼႆႉ ႁႂ်ႈမီးတိၼ်။ ပေႃးႁဝ်းဢဝ်ၼမ်ႉထွၵ်ႇၼႆ မၼ်းတေလႆႈလႆမႃးၼႂ်းၵူင်ႁိူၼ်းႁဝ်း။ ၼမ်ႉၼႆႉဢွၵ်ႇ ႁႂ်ႈယႃႇပေပၼ်ဢွၵ်ႇၵႂႃႇၶိုၼ်းတၢင်းၼႃႈႁိူၼ်းလႆႈ။ ႁႂ်ႈမီးဢၼ်ၽၢႆၵၢင်ဝႆႉၼၼ်ႉၼႃႇ ပိူၼ်ႈႁွင်ႉတိၼ်ၽၵ်းတူၼၼ်ႉ ပိူၼ်ႈႁွင်ႉ။ ၵမ်းၼႆႉ ပိုၼ်ႉႁိူၼ်းႁဝ်းၼႆႉ ႁႂ်ႈပဵင်းၵၼ်ၶဝ်ႈမႃးသဵင်ႈသဵင်ႈ၊ ယႃႇပေမီးဢၼ်မႅၼ်ႈ ဢၼ်မႅၼ်ႈ ယႃႇပေႁႂ်ႈမီး ႁႂ်ႈပဵင်းၵၼ်။ ၵမ်းၼႆႉ ပေႃးၵႂႃႇထိုင်ထၢင်ၶီႈ ထၢင်ၶီႈၼႆႉ ႁႂ်ႈလူမ်ႇလူင်း တႅမ်ႇလိူဝ်ပိုၼ်ႉႁိူၼ်းထႅင်ႈ 5 ၼိဝ်ႉၼႃႇ။ ထၢင်ၶီႈၼႆႉ ႁႂ်ႈတႅမ်ႇလိူဝ်ပိုၼ်ႉႁိူၼ်းထႅင်ႈ 5 ၼိဝ်ႉ။ ပေႃးၸိူင်ႉၼၼ် ၼမ်ႉၼႆႉ ပေႃးလႆမႃးၼႆ တေလႆၵႂႃႇလူင်းၼႂ်းထၢင်ၶီႈ။ ယဝ်ႉၵေႃႈ ပေႃးပူၼ်ႉထၢင်ၶီႈၵႂႃႇယဝ်ႉၼႆသမ်ႉ ၵႂႃႇႁဵတ်းသွင်ႇၾႆးၼေႃႈ။ ပေႃးႁဵတ်းသွင်ႇၾႆးၼႆၵေႃႈသမ်ႉ သွင်ႇၾႆးၼႆႉ လႆႈတႅမ်ႇလူင်းလိူဝ်ပိုၼ်ႉႁိူၼ်းထႅင်ႈ 5 ၼိဝ်ႉၶႃႈ။ ၼမ်ႉၼႆႉ ပေႃးဢဝ်ထွၵ်ႇၼႂ်းၵူင်ႁိူၼ်းၼႆ တေလႆမႃး ယဝ်ႉၵေႃႈ လူင်းၼႂ်းထၢင်ၶီႈ၊ လူင်းၼႂ်းထၢင်ၶီႈ ယဝ်ႉၵေႃႈ လႆၵႂႃႇတၢင်းလင်ႁိူၼ်း ၵႂႃႇလူင်းၼႂ်းသွင်ႇၾႆး၊ မၼ်းၵေႃႈယဝ်ႉၼႂ်းသွင်ႇၾႆးၼၼ်ႉ။ သွင်ႇၾႆးၼႆႉ တေလႆႈမီးတၢင်းလင်ႁိူၼ်း သုတ်းသုတ်းၼႃႇ။ ပိုၼ်ႉႁိူၼ်းၼႆႉ ပဵင်းၵၼ်မူတ်းယဝ်ႉၵေႃႈ လမ်ႇလူင်းထၢင်ၶီႈၼႆႉ တႅမ်ႇလူင်း 5 ၼိဝ်ႉ၊ ယဝ်ႉၵေႃႈ ၵႂႃႇတၢင်းလင် ၵႂႃႇၺႃးသွင်ႇၾႆးသမ်ႉ တႅမ်ႇလူင်းထႅင်ႈ 5 ၼိဝ်ႉ။ ၼႆၶႃႈ မႅၼ်ႈမဵဝ်း ႁိူၼ်းႁႂ်ႈပဵၼ်သထေး ႁဵတ်းႁိူၼ်းႁႂ်ႈမႅၼ်ႈမဵဝ်း။ ပေႃးႁဝ်းလုၵ်ႉတီႈၽၵ်းတူၼႆႉ ႁဝ်းတေၶဝ်ႈႁိူၼ်းၼႃႇ၊ ႁဝ်းလုၵ်ႉတီႈၽၵ်းတူၼႆႉ ႁဝ်းတေၶဝ်ႈႁိူၼ်းမႃးၼႆႉ ၵူၼ်းၸၢႆးၵူႈၵေႃႉ တေလႆႈၼွၼ်းၽၢႆႇၶႂႃမိုဝ်း တွင်းဝႆႉလႃႈ။ လုၵ်ႉတီႈၽၵ်းတူႁိူၼ်းၼႆႉ ဝၢႆႇၶဝ်ႈႁိူၼ်းၼႃႇ၊ လုၵ်ႉတီႈတၢင်းၼွၵ်ႈႁေ ဝၢႆႇၶဝ်ႈႁိူၼ်း။ ဢၼ်တီႈၽၢႆႇၶႂႃမိုဝ်းၼႆႉ ပဵၼ်တၢင်းၶႂႃၼႆႉ ပဵၼ်ထၢတ်ႈၾႆး၊ ပိူၼ်ႈႁွင်ႉဝႃႈ တႃႇၵူၼ်းၸၢႆးၼွၼ်းၼႃႇ။ ပိူၼ်ႈႁွင်ႉဝႃႈ ၽၢႆႇၶႂႃမိုဝ်းၼႆႉ ပဵၼ်ၼၵႃးဝႃႈ ၼၵႃး။ ၽၢႆႇသၢႆႉမိုဝ်းသမ်ႉ ပဵၼ်သိူဝ်ၶၢဝ်ဝႃႈ၊ ၽၢႆႇသၢႆႉမိုဝ်း ပဵၼ်တႃႇမႄႈယိင်းၶဝ်ၼွၼ်းၼႃႇ။ ပေႃးၽႂ်မီးလုၵ်ႈယိင်းၵေႃႈ ဢဝ်ၼွၼ်းတၢင်းသၢႆႉ ၵႂႃႇၼွၼ်းတၢင်းသၢႆႉလႆႈ။ တႄႇဝႃႈ ပေႃးပဵၼ်ၵူၼ်းၸၢႆးၼႆႉ ၼွၼ်းတၢင်းၶႂႃမူတ်းမူတ်းဢႃႈ၊ လုၵ်ႈၸၢႆးၵေႃႈယဝ်ႉ ပေႃႈၸဝ်ႈႁိူၼ်းၵေႃႈယဝ်ႉၼႃႇ။ ဢၼ်ၼႆႉ ၼွၼ်းႁႂ်ႈမႅၼ်ႈမဵဝ်းမၼ်း။ ပေႃးၼွၼ်း ယႃႇပေဢဝ်ၵေႃႉႁူဝ်ဢွၵ်ႇႁိူၼ်းလႃးလႃး။ ပေႃးဢဝ်ၵေႃႉႁူဝ်ဢွၵ်ႇၽၵ်းတူလူင်ၼႆႉ ၵူၼ်းၼႂ်းႁိူၼ်းၼႆႉ မၼ်းဢမ်ႇမႅၼ်ႈၵၼ်ဢေႃႈ၊ ၽိတ်းၵၼ် မေႃးၵၼ်တႃႇသေႇ ဢမ်ႇယဝ်ႉဢမ်ႇဝႆႉပေႃး။ ပေႃးဢဝ်ႁူဝ်ဢွၵ်ႇ ဢမ်ႇလႆႈ ၽိတ်းဢိူဝ်ႈ။ ပေႃးဢဝ်တိၼ်ဢွၵ်ႇသမ်ႉ ပဵၼ်တိူဝ်ႈၸၢင် ၸဵဝ်း ပဵၼ်ယေႃးၵႃႇ ၸဵဝ်းတၢႆဢႃႈ။ ပေႃးဢဝ်တိၼ်ဢွၵ်ႇ ဢသၢၵ်ႈပွတ်း ပေႃးဢဝ်ႁူဝ်ဢွၵ်ႇ သမ်ႉမၼ်းမႅၼ်ႈၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈ တီႈၼွၼ်းႁဝ်းၼႆႉၵေႃႈ ႁၢမ်ႈ ယႃႇပေဢဝ်ႁူဝ်ဢွၵ်ႇ ႁၢမ်ႈ ယႃႇပေဢဝ်တိၼ်ဢွၵ်ႇလႃးလႃး။ တၢင်းၽၵ်းတူလူင်ၼႆႉ ဢမ်ႇလႆႈ ဢဝ်တိၼ်ဢွၵ်ႇၵေႃႈဢမ်ႇလႆႈ ဢဝ်ႁူဝ်ဢွၵ်ႇၵေႃႈဢမ်ႇလႆႈ။ တေလႆႈၼွၼ်း ၵူၼ်းၸၢႆးၼႆႉ ၼွၼ်းၽၢႆႇၶႂႃ မႄႈယိင်းၼွၼ်းၽၢႆႇသၢႆႉ။ ၵူၺ်းၵႃႈ ပေႃးပဵၼ်ၽူဝ်မေးၵၼ်ၼႆႉ မေးၼႆႉၵႂႃႇၼွၼ်းၸွမ်းၽူဝ် ၼွၼ်းၽၢႆႇၶႂႃမိူၼ်ၵၼ်ၶႃႈ။ ပေႃးပဵၼ်ၽူဝ်မေးၵၼ်ၼႆႉ ၼွၼ်းၽၢႆႇၶႂႃမိူၼ်ၵၼ် ၼွၼ်းၸွမ်းၵူၼ်းၸၢႆး ၵေႃႈဝႃႈၼွၼ်းၸွမ်းၽူဝ် ဢၼ်ၼၼ်ႉလႆႈယူႇၶႃႈ။ ၼႆၶႃႈ ၼင်ႇႁိုဝ်တေမႅၼ်ႈမဵဝ်းမၼ်း ပိူၼ်ႈဝႃႈ ၵျၢမ်းလေႃးၵ ၵျၢမ်းလေႃးၵ။ ပေႃႈမႄႈပီႈၼွင်ႉႁဝ်း ၼႂ်းမိူင်းတႆး ၵႂႃႇပူၼ်ႉမႃး ၵွပ်ႈပိူဝ်ႈဝႃႈ ႁဝ်းၺႃးမၢၼ်ႈၼႆႉ သိုၵ်းမၢၼ်ႈၼႆႉ ၶီႇၼဵၵ်းတဵၵ်းတဵင်ႁဝ်းၼႃႇ ပိူၼ်ႈလၢတ်ႈၶႃႈ မဵဝ်းၼႆႉ ဢမ်ႇမီးၽႂ်လၢတ်ႈၼႃႇ။ ၵမ်းၼႆႉ သြႃႇမိူင်းလီၼႆႉ ၸင်ႇမႃးယူႇၼွၵ်ႈမိူင်းၼႆႉ 30 ပီပၢႆ 40 ပီ တေလႆႈဢႃႈ။ ယဝ်ႉၵေႃႈ ႁဵၼ်းႁူႉႁေ ၸင်ႇမႃးတၢင်ႇလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် ၸိူဝ်းယူႇၼႂ်းမိူင်းတႆး လႆႈႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း ၼႃႇ ႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း ၼင်ႇႁိုဝ်သူၸဝ်ႈတေလႆႈပဵၼ်သထေး မိူင်းတႆးလႄႈမိူင်းထႆး ႁႂ်ႈမိူၼ်ၵၼ် ႁႂ်ႈပဵၼ်သထေးမိူၼ်ၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်။ မိူင်းတႆးၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉ။ ပီႈၼွင်ႉတႆး ပီႈၼွင်ႉထႆး ပဵၼ်မိူင်းပီႈမိူင်းၼွင်ႉၵၼ်ၼႃႇ။ ၵူၼ်းဢၼ်ယူႇသဝ်းၼႂ်းမိူင်းတႆးၵေႃႈ ႁႂ်ႈလႆႈယူႇၵတ်းၵတ်းယဵၼ်ယဵၼ် မိူၼ်ၼင်ႇမိူင်းထႆး။ ၼႂ်းမိူင်းထႆးၼႆႉ မီးၸၢဝ်းၶိူဝ်းတင်းၼမ်ဢႃႈ ပိူၼ်ႈၵေႃႈယူႇၵတ်းၵတ်းယဵၼ်ယဵၼ် တႂ်ႈႁူမ်ႈပီႈၼွင်ႉထႆး။ ၼႂ်းမိူင်းတႆးႁဝ်းၵေႃႈ ၸၢဝ်းၶိူဝ်းတင်းၼမ်ၵေႃႈ ပေႃးပီႈၼွင်ႉတႆးႁဝ်း ၶိုၼ်ႈယႂ်ႇမႂ်ႇသုင် ၶဝ်ၵေႃႈယူႇၵတ်းၵတ်းယဵၼ်ယဵၼ်ၸွမ်းႁဝ်း။ ၵွပ်ႈပိူဝ်ႈႁဝ်းယူႇသဝ်းၸွမ်းၵၼ်မႃး ပဵၼ်ပၢၵ်ႇပီ ႁဵင်ပီ မိုၼ်ႇပီ သႅၼ်ပီဢႃႈ ႁဝ်းၵေႃႈတေယူႇၵၼ်ၵႂႃႇ တေႃႇၶဵင်ႇၵမ်ႇၽႃႇၼႆႉ။ ပီႈၼွင်ႉတႆးႁဝ်း လူဝ်ႇမေႃလၢတ်ႈၵႂၢမ်း လၢတ်ႈ ႁႂ်ႈလႆႈမီးသတိ သတိပိင်ႇၺႃႇ ဝႃႇၸႃႇ ႁႂ်ႈပဵၼ်ၵလၼ မိတ်ႉသူၺ်ႇ ၵိူတ်ႇၶိုၼ်ႈ။ ပေႃးႁဝ်းလၢတ်ႈၵႂၢမ်းၼႆႉ ႁႂ်ႈပဵၼ်မဵတ်ႉတႃႇ၊ ပိူၼ်ႈယိၼ်းၵႂႃႇၼႆႉ ႁႂ်ႈပဵၼ်မဵတ်ႉတႃႇ၊ ၶဝ်ႈႁူပိူၼ်ႈၵေႃႈ ႁႂ်ႈပဵၼ်မဵတ်ႉတႃႇ။ ယႃႇပေလၢတ်ႈၵႂၢမ်း ဢၼ်တီႈတေၵႂႃႇတုမ်ႉတိူဝ်ႉပိူၼ်ႈၼႆႉ ယႃႇပေလၢတ်ႈ၊ ဢမ်ႇလူဝ်ႇလၢတ်ႈလႃးလႃး။ ပိူၼ်ႈဝႃႈ သိုၵ်းၼမ်ႉလၢႆး ႁၢႆႉလိူဝ်ၽၢႆး 500 ၼႆဝႃႈ။ သိုၵ်းၼမ်ႉလၢႆး ႁၢႆႉလိူဝ်ၽၢႆး 500။ သူပ်းၵူၼ်းၼႆႉ ပိူၼ်ႈႁွင်ႉဝႃႈ သိုၵ်းၼမ်ႉလၢႆး ႁၢႆႉလိူဝ်ၽၢႆး 500။ ယႃႇပေလၢတ်ႈလီလၢတ်ႈ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ ယႃႇပေသႄႉတူဝ်ၵဝ်ႇ ယႃႇပေၼႄးတူဝ်ၵဝ်ႇ။ ႁဝ်းလူဝ်ႇလႆႈမေႃယုၵ်ႉယွင်ႈတူဝ်ၵဝ်ႇ လႄႈ ယုၵ်ႉယွင်ႈပိူၼ်ႈ၊ ႁူမ်ၸူမ်းတူဝ်ၵဝ်ႇ ယဝ်ႉၵေႃႈ ႁူမ်ၸူမ်းပိူၼ်ႈ၊ ၶွပ်ႈၶုၼ်းတူဝ်ၵဝ်ႇ ယဝ်ႉၵေႃႈ ၶွပ်ႈၶုၼ်းပိူၼ်ႈၼႃႇ။ ႁႂ်ႈမေႃၶွပ်ႈၶုၼ်းၼႃႇ၊ ၶွပ်ႈၶုၼ်းၼႆႉ ၵႂၢမ်းတႆးဝႃႈ ၶွပ်ႈၸႂ်ၼႆၼေႃႈ။ ႁႂ်ႈမေႃၶွပ်ႈၸႂ် မိူၼ်ၼင်ႇဝႃႈ ၶွပ်ႈၸႂ်ငိုၼ်း ၵူႈပႅၵ်ႉ ၵူႈပျႃး ငိုၼ်းၵူႈပႅၵ်ႉၵူႈပျႃး ဢၼ်ၶဝ်ႈမႃးၼႂ်းၽဝၶႃႈၼႆႉ ၶႃႈႁဝ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ ငိုၼ်းၼႆႉ လႆမႃး လႆမႃးၸူးၶႃႈၼႆႉ ၵူႈပႅၵ်ႉ ၵူႈမူးၵူႈပေႇ တင်းမူတ်းတင်းသဵင်ႈ ၶႃႈႁဝ်းၶွပ်ႈၸႂ် ငိုၼ်းတင်းလၢႆ တီႈၶဝ်ႈမႃးပၼ်ၶႃႈ လႆႈၵိၼ်လႆႈလူႇၼႆႉ လႆႈႁႂ်ႈၶွပ်ႈၶုၼ်း ငိုၼ်းဢၼ်ႁဝ်းလႆႈ မၼ်းမႃးၸွႆႈႁဝ်းၼႆႉ။ ယဝ်ႉၵေႃႈ ၶွပ်ႈၶုၼ်းထႅင်ႈဝႃႈ ငိုၼ်းဢၼ်ၶႃႈၸၢႆႇၵႂႃႇၼႆႉ ၶႃႈၸၢႆႇၵႂႃႇ 1 ပုၼ်ႈ ႁႂ်ႈၶိုၼ်းမႃးၸူးၶႃႈ 100 ပုၼ်ႈ 1000 ပုၼ်ႈ။ ၶွပ်ႈၶုၼ်းၼႃႇ တီႈၶႃႈမီးၵုသူဝ်ႇ လႆႈၸၢႆႇငိုၼ်း လႆႈယိပ်းငိုၼ်း။ ၶႃႈၸၢႆႇငိုၼ်းၵႂႃႇ 1 ပုၼ်ႈ ႁႂ်ႈၶိုၼ်းမႃးၸူးၶႃႈ 100 ပုၼ်ႈ 1000 ပုၼ်ႈသေၵမ်းၶႃႈ။ ၶွပ်ႈၸႂ်ၶႃႈ ဝႃႈၸိူင်ႉၼႆၼႃႇ။ ႁႂ်ႈမေႃၶွပ်ႈၸႂ် ႁႂ်ႈမေႃၶွပ်ႈၸႂ်။ ယဝ်ႉၵေႃႈ ႁႂ်ႈလၢတ်ႈဝႃႈ ၶႃႈပၼ်ဢၶႂၢင်ႉ ၶႃႈႁဝ်းပၼ်ဢၶႂၢင်ႉ ႁႂ်ႈငိုၼ်းၵူႈမဵဝ်းဢႃႉ ငိုၼ်းၶႄႇ ငိုၼ်းမၢၼ်ႈ ငိုၼ်းထႆး ငိုၼ်းတေႃႇလႃႇ ႁႂ်ႈၶဝ်ႈမႃးၼႂ်းပၼ်းၶျီးၶႃႈ လႆႈတႃႇသေႇ။ ငိုၼ်းတႆး ငိုၼ်းထႆး ငိုၼ်းမၢၼ်ႈ ငိုၼ်းၶႄႇ ငိုၼ်းလၢဝ်း ငိုၼ်းမၢၼ်ႈ ငိုၼ်းထႆး ငိုၼ်းတေႃႇလႃႇ ႁႂ်ႈၶဝ်ႈမႃးထိုင်ၵပဝ်ႇၶႃႈ ႁႂ်ႈမႃးထိုင်ထူင်ငိုၼ်းၶႃႈ ႁႂ်ႈမႃးထိုင်ငိုၼ်း ႁႂ်ႈမႃးထိုင်မိုဝ်းၶႃႈလႆႈ တႃႇသေႇၶႃႈ။ ၶႃႈပၼ်ၼႃႈၶၢင်ႈၶႃႈၼႆ ႁဝ်းပၼ်ၼႃႈၶၢင်ႈဝႆႉ။ ႁဝ်းၵႆႉၵႆႉလၢတ်ႈၸိူင်ႉၼႆ ႁဝ်းလူဝ်ႇမေႃလၢတ်ႈၶေႃႈၵႂၢမ်းၼႆႉ ပၼ်ၼႃႈၶၢင်ႈ ႁႂ်ႈငိုၼ်းမႃးၸူးတူဝ်ႁဝ်းလႆႈ။ ယဝ်ႉၵေႃႈ ၶွပ်ႈၸႂ်တီႈႁဝ်းလႆႈယိပ်းငိုၼ်း၊ ၶွပ်ႈၸႂ်တီႈႁဝ်းလႆႈၸၢႆႇငိုၼ်း၊ ၶွပ်ႈၸႂ်တီႈႁဝ်းလႆႈမီးၵုသူဝ်ႇႁႂ်ႈလႆႈ လႆႈၵိၼ်လႆႈလူႇ လႆႈႁဵတ်းလႆႈသၢင်ႈၸိူဝ်းၼႆႉၼႃႇ။ ပေႃးႁဝ်းမေႃၶွပ်ႈၸႂ်ၼႆႉ မၼ်းတေမႃးၸူးႁဝ်းတိၵ်းတိၵ်း။ ယဝ်ႉၵေႃႈ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆႉ ႁဝ်းလူႇၼိုင်ႈဢိတ်းၼိုင်ႈဢွတ်းၵေႃႈယဝ်ႉ လူဝ်ႇလႆႈယၢတ်ႇၼမ်ႉတိၵ်းတိၵ်းၶႃႈ။ ပေႃးဢမ်ႇယၢတ်ႇၼမ်ႉၼႆ ၵုသူဝ်ႇမၼ်းဢမ်ႇယႂ်ႇ။ ပေႃးယၢတ်ႇၼမ်ႉၼႆ ၵုသူဝ်ႇမၼ်းတေယႂ်ႇ။ ၵွပ်ႈပိူဝ်ႈဝႃႈ ၽီပႂ်ႉတူဝ် ၽီပႂ်ႉၶိင်းၵေႃႈလႆႈၵုသူဝ်ႇ၊ ပေႃႈႁဝ်းမႄႈႁဝ်းဢၼ်တၢႆၵႂႃႇၵေႃႈလႆႈၵုသူဝ်ႇ။ ယဝ်ႉၵေႃႈ ၽီပႂ်ႉႁေႃ ၽီပႂ်ႉႁိူၼ်း ၽီပႂ်ႉဝၢၼ်ႈ ၽီပႂ်ႉမိူင်း ၽီပႂ်ႉပုတ်ႉထၽြႃးပဵၼ်ၸဝ်ႈ ၽီပႂ်ႉသႃႇသၼႃႇတင်းလၢႆ ၶဝ်ၵေႃႈလႆႈၵုသူဝ်ႇ။ ပေႃးႁဝ်းယၢတ်ႇၼမ်ႉၼႆ ၶဝ်ႁူမ်ၸူမ်း ၶဝ်လႆႈၵုသူဝ်ႇၸွမ်းႁဝ်း။ ပေႃးႁဝ်းဢမ်ႇယၢတ်ႇၼမ်ႉ ပေႃးႁဝ်းဝႆႈၽြႃးလၢႆလၢႆ ႁဝ်းဢမ်ႇယၢတ်ႇၼမ်ႉ ႁဝ်းၵေႃႈလႆႈၵုသူဝ်ႇၵေႃႉလဵဝ်။ ၶဝ်ၽီပႂ်ႉတူဝ် ၽီပႂ်ႉၶိင်းႁဝ်းၼႆ ၶဝ်ၵၢၼ်ႉပႂ်ႉႁဝ်းတင်းဝၼ်းတင်းၶိုၼ်း ၶဝ်ၵေႃႈဢမ်ႇလႆႈၵုသူဝ်ႇ။ ၽီပႂ်ႉႁေႃ ၽီပႂ်ႉႁိူၼ်းႁဝ်း ၶဝ်ပႂ်ႉတႃႇသေႇႁိူၼ်းႁဝ်း ၶဝ်ၵေႃႈဢမ်ႇလႆႈၵုသူဝ်ႇ။ ပေႃႈႁဝ်းမႄႈႁဝ်းၶဝ်တၢႆၵႂႃႇ ၶဝ်ၵေႃႈဢမ်ႇလႆႈၵုသူဝ်ႇ ပေႃးႁဝ်းဢမ်ႇယၢတ်ႇၼမ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေဝႆႈၽြႃးၼႆ ႁဝ်းလူဝ်ႇႁႃၼမ်ႉယၢတ်ႇမႃးဢွၼ်တၢင်း။ ပေႃးႁဝ်းတေလွင်းသွမ်းၼႆ ႁဝ်းလူဝ်ႇႁႃၼမ်ႉယၢတ်ႇမႃးဢွၼ်တၢင်း။ ပေႃးလႆႈလွင်းသွမ်းၵေႃႈယၢတ်ႇၼမ်ႉ၊ ပေႃးလႆႈဝႆႈၽြႃးၵေႃႈႁႂ်ႈယၢတ်ႇၼမ်ႉၼႃႇ။ မိူၼ်ၸိူင်ႉၼင်ႇႁဝ်းၶွပ်ႈၸႂ်ၼႆႉ ႁဝ်းၶွပ်ႈၸႂ် ၶွပ်ႈၸႂ် ႁဝ်းၵျေးၸူးတၢင်ႇဢႃႈ ၵျေးၸူးတၢင်ႇ ႁဝ်းၵျေးၸူးတၢင်ႇဝႃႈ ႁဝ်းၼႆႉပဵၼ်ၵူၼ်းမီးၵႃႈၶၼ် ႁဝ်းလႆႈႁဵတ်းသၢင်ႈၵၢၼ်လီၵုသူဝ်ႇ ႁဝ်းပဵၼ်ၵူၼ်းမီးၵႃႈၶၼ်ယႂ်ႇၼႃႇ ႁဝ်းပဵၼ်ၵူၼ်းမီးၵႃႈၶၼ်ယႂ်ႇ ႁဝ်းလႆႈႁဵတ်းၵၢၼ်လီၵုသူဝ်ႇ ႁဝ်းယင်းလႆႈၽႄၵုသူဝ်ႇပၼ်ၽီပႂ်ႉတူဝ် ၽီပႂ်ႉၶိင်း လႆႈၽႄၵုသူဝ်ႇ ၸႅၵ်ႇၵုသူဝ်ႇပၼ်ၽီပႂ်ႉႁေႃ ၽီပႂ်ႉႁိူၼ်း လႆႈမႅင်ႇၵုသူဝ်ႇပၼ်ၽီသၢင်သတ်းၵူၼ်းတင်းသဵင်ႈ လႆႈၵုသူဝ်ႇပဵင်းၵၼ်ၼႆႉ ႁဝ်းၼႆႉပဵၼ်ၵူၼ်းမီးၵႃႈၶၼ်။ မိူဝ်ႈလႂ်ႁဝ်းတေဝႆႈၽြႃး ႁဝ်းၵေႃႈလူဝ်ႇပႃးၼမ်ႉယၢတ်ႇ ၼင်ႈၵေႃႉလဵဝ်ဝႆႈၵေႃႈယၢတ်ႇၼမ်ႉ ၵႂႃႇဝႆႈတၢင်ႇတီႈၵေႃႈယၢတ်ႇၼမ်ႉ။ ႁဝ်းတေလွင်းသွမ်းၼႆၵေႃႈ ထီႉၼိုင်ႈၼႆႉ ႁဝ်းလူဝ်ႇႁႃၼမ်ႉယၢတ်ႇမႃး ႁဝ်းႁၢင်ႈႁႅၼ်းၼမ်ႉယၢတ်ႇဝႆႉ။ ပေႃးႁဝ်းလွင်းသွမ်းၼႆၵေႃႈ ႁဝ်းလႆႈ ပေႃးမုၼ်ၸဝ်ႈၶဝ် မုၼ်ၸၢင်းၶဝ် ၸဝ်ႈသၢင်ႇၶဝ်ပၼ်ၽွၼ်း ႁႂ်ႈႁဝ်းလႆႈယၢတ်ႇၼမ်ႉ။ ပေႃးႁဝ်းယၢတ်ႇၼမ်ႉၼႆ ၵုသူဝ်ႇယႂ်ႇၼႃႇ ၵုသူဝ်ႇလႆႈပဵင်းၵၼ်ၼႆႉ။ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်း ႁဝ်းတေပဵၼ်သထေး။ ၵွပ်ႈပိူဝ်ႈဝႃႈ မၼ်းမီးၽႂ်လၢတ်ႈၼႃႇ ၵူၺ်းပူၼ်ႉမႃးၼႃႇ မီးၽႂ်လၢတ်ႈ။ ပေႃးႁဝ်းၵႂႃႇလွင်းသွမ်း ႁဝ်းၵေႃႈ သႃႇထု ဢဝ်သႂ်ႇၼႂ်းသပိတ်ႈႁေၵေႃႈ ပိူၼ်ႈၵေႃႈပၼ် ၸဝ်ႈၶဝ်ၵေႃႈပၼ်သပိတ်ႈတီႈယေႃး ႁဝ်းၵေႃႈသႃႇထုၼႆ ႁဝ်းဢမ်ႇလႆႈယၢတ်ႇၼမ်ႉ။ ၵမ်းၼႆႉ ပေႃးဢမ်ႇလႆႈယၢတ်ႇၼမ်ႉၼႆ ၽီပႂ်ႉတူဝ် ၽီပႂ်ႉၶိင်းႁဝ်းၼႆႉ ၶဝ်ဢမ်ႇလႆႈၵုသူဝ်ႇၸိူင်ႉႁဝ်းဢႃႈ။ ၶဝ်ၵၢၼ်ႉပႂ်ႉႁဝ်း ၶဝ်ၵၢၼ်ႉၸွမ်းႁဝ်း ၶဝ်ဢမ်ႇလႆႈၵုသူဝ်ႇ။ မၼ်းမိူၼ်ၸိူင်ႉႁိုဝ် မိူၼ်ၸိူင်ႉၵူၼ်းသိုၵ်းဢႃႈ ၵူၼ်းသိုၵ်းၵႂႃႇၸွမ်းပူႇလူင်ဢႃႈ ၵူၼ်းသိုၵ်းၼႆႉ ၵႂႃႇၸွမ်းပူႇလူင် တင်းဝၼ်းတင်းဝၼ်း ပူႇလူင်ၼႆႉ လႆႈၵိၼ်လီၵိၼ်ဝၢၼ်ဢႃႈ။ ၵူၼ်းၼၼ်ႉ ၵႂႃႇၸွမ်းၼႆႉတႄႉ ၶေႃးႁႅင်ႈဢႃႈ ဢမ်ႇလႆႈၵိၼ်သင်။ မိူၼ်ၸိူင်ႉၼၼ်ၼေႃႈ ၵႂႃႇၸွမ်းတင်းဝၼ်းတင်းဝၼ်း ဢမ်ႇလႆႈၵိၼ် ပူႇလူင်လႆႈၵိၼ်ပေႃးဢိမ်ႇဢႃႈ။ မိူၼ်ၸိူင်ႉၼၼ်ၼေႃႈ ပေႃးႁဝ်းဢမ်ႇယၢတ်ႇၼမ်ႉ ယဝ်ႉ ပေႃးႁဝ်းယၢတ်ႇၼမ်ႉၵေႃႈ မၼ်းမိူၼ်ၸိူင်ႉႁဝ်းသိုဝ်ႉလဵင်ႉတပႄးႁဝ်းၼၼ်ႉၼႃႇ။ ၵူၼ်းဢၼ်မႃးၸွမ်းႁဝ်းၼႆႉ ႁဝ်းသိုဝ်ႉလဵင်ႉၶဝ်လႆႈမူတ်းဢႃႈ။ ၵိၼ်ၼႆႉ ၵိၼ်မိူၼ်ၵၼ်ဢႃႈ။ ပေႃးၵိၼ်ၶဝ်ႈသွႆးၵေႃႈ ၵိၼ်မိူၼ်ၵၼ်၊ ၵိၼ်ၶဝ်ႈၽၵ်းၵေႃႈ ၵိၼ်မိူၼ်ၵၼ်ၼႃႇ။ ၶဝ်ၵေႃႈလႆႈၵိၼ်ဢိမ်ႇ ႁဝ်းၵေႃႈလႆႈၵိၼ်ဢိမ်ႇ။ ၶဝ်ၵေႃႈၵျေႃႇၸႂ်လႆႈလုမ်းလႃးႁဝ်း လႆႈယူႇၸွမ်းႁဝ်း။ ႁဝ်းၵေႃႈလႆႈၵုသူဝ်ႇ ႁဝ်းႁဵတ်းတၢင်းလီၵုသူဝ်ႇ ႁဝ်းဝႆႈၽြႃးၼႆႉ ပေႃႈမႄႈပီႈၼွင်ႉၶဝ် ႁဵတ်းၸွမ်းမိူၼ်လုင်းသြႃႇလၢတ်ႈၼႆႉ ႁၼ်ဢၵျူဝ်းဢိူဝ်ႈ။ ပေႃးတေဝႆႈၽြႃးၼႆႉ ဝႆႈၵၢင်ၶမ်ႈၵေႃႈယဝ်ႉ ၵၢင်ၼႂ်ၵေႃႈယဝ်ႉ ဝႆႈၵေႃႉလဵဝ်ၵေႃႈယဝ်ႉ ယႃႇပေလိုမ်းယၢတ်ႇၼမ်ႉၼႃႇ။ ယၢတ်ႇၼမ်ႉၼႆႉ ၵုသူဝ်ႇယႂ်ႇၼႃႇ။ ပေႃးဝႃႈလႆႈလွင်းသွမ်းလွင်းပၢၼ်း လူႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ လႆႈလူႇလႆႈတၢၼ်း ပေႃးၼႆၵေႃႈ ၼိုင်ႈၼႆႉ လူဝ်ႇလႆႈမီးၼမ်ႉယၢတ်ႇၶႃႈ လူဝ်ႇလႆႈယၢတ်ႇၼမ်ႉၼႃႇ။ ပေႃးယၢတ်ႇၼမ်ႉၼႆ ၵုသူဝ်ႇယႂ်ႇၼႃႇၶႃႈ။ ၵမ်းပေႃးမၼ်းၼႃႇ ဢဝ်ၵႃႈၼႆႉၵွၼ်ႇၼႃႇ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆ ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။